ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၼိၸ်ႉၸ သုၶ ဢမတ ႁေႃးဝႆႉမိူဝ်ႈဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်းၼၼ်ႉ ၸင်ႇဝႃႈ ဢၼ်လႂ်ၵေႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းလႆႈၼႆႉ ပႃႇလိႁွင်ႉဝႃႈ ဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်း။ လႄႈၵေႃႈ ပိူဝ်ႈၼၼ်ၼႆ ၼႂ်းဝၼ်းထီႉ 1 လိူၼ် 10 2023 ပီပုတ်ႉထသႃႇသၼႃႇ 2566 တီႈၶဝ်ႈ 67 ၼႆႉ ဝၼ်းလိူၼ်လွင်ႈ 2 ၶမ်ႈ ပေႃးၽၢႆႇမိူင်းၼႆႉ လိူၼ် 12 လွင်ႈ 2 ၶမ်ႈ ပေႃးၽၢႆႇတႆးၼႆႉ လိူၼ် 10 လွင်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ တေဝႃႈပဵၼ်ပၢင်တြႃး ဢၼ်တီႈႁဝ်းလႆႈၸတ်းမႃး ပွၵ်ႈၵမ်းဢွၼ်တၢင်းသုတ်း ၼႂ်းဝႃႇ 3 လိူၼ်ၼႆႉ ဢဝ်တင်ႈတႄႇဝၼ်းထီႉ 1 ထိုင်ဝၼ်းထီႉ 15 လိူၼ် 8 ပူၼ်ႉမႃး ပွၵ်ႈၼိုင်ႈယဝ်ႉၵႂႃႇ၊ ဝၼ်းထီႉ 1 ထိုင်ဝၼ်းထီႉ 15 လိူၼ် 9 ၼႆႉၵေႃႈယဝ်ႉၵႂႃႇ။ ပွၵ်ႈၵမ်းၼႆႉၼႆႉ မၼ်းပဵၼ်ၵမ်းလိုၼ်းသုတ်း၊ ဝၼ်းထီႉ 1 ထိုင်ဝၼ်းထီႉ 15 လိူၼ် 10 ဢင်းၵိတ်ႉၼႆႉ ပီ 2023 ၼႆႉ ၼႂ်းဝႃႇ 3 လိူၼ်ၼႆႉၼႆႉၵေႃႈ ပွၵ်ႈၵမ်းၼႆႉ ပွၵ်ႈၵမ်းလိုၼ်းသုတ်းၼႆႉ ၵေႃႈၼၼ်ႉလႄႈ တီႈလႆႈဝႃႈတႄႉၼႆႉၵေႃႈ လွင်ႈၵၢၼ်ဢၼ်ႁဝ်းၸၢင်ႈတိုဝ်းၵမ်တြႃးၼႆႉၼႆႉ တီႈဝႃႈမၼ်းပဵၼ်သုၼ်ႇလႆႈ သုၼ်ႇပဵၼ်ၶွင်တၵႃႇႁဝ်းၶဝ် ပေႃးတေဝႃႈတႄႉ ပုၼ်ႈတႃႇဢၼ်ႁဝ်းဢမ်ႇပႆႇႁူႉသင်တိူဝ်ႉလႄႈ ႁဝ်းလူဝ်ႇလႆႈမႃးၽိုၵ်းၸၢင်ႈတိုဝ်းၵမ်ဢဝ်။ ပေႃးဝႃႈၼႂ်းဝၢၼ်ႈၼႆႉ တၢၼ်ႇၵူၼ်းၶႂ်ႈၸၢင်ႈတိုဝ်းၵမ်ၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ်၊ ဢၼ်ႁဝ်းဢမ်ႇပႆႇမေႃၵေႃႈ ႁဝ်းလူဝ်ႇၽိုၵ်း၊ ဢၼ်ႁဝ်းမေႃယဝ်ႉၼႆၵေႃႈ ၼင်ႇတီႈမေႃထႅင်ႈ၊ တေလႆႈၶတ်းၸႂ်ထႅင်ႈၼႆၵေႃႈ တေလႆႈမႃးႁဵၼ်းႁူႉလႆႈၽိုၵ်းဢဝ်။ ပေႃးဝၢႆးသေၼၼ်ႉၵႂႃႇ ပေႃးဢွၵ်ႇဝႃႇၵႂႃႇယဝ်ႉၼႆၵေႃႈ မၼ်းလႆႈႁဵတ်းတီႈလီဢႃႈ ဝၼ်းလႂ်သၢမ်သီႇပွၵ်ႈၼႃႇ။ လိူဝ်သေတီႈၵေႇသုတ်းမၼ်းၵေႃႈ သွင်ပွၵ်ႈ ပႂ်ႉၸဝ်ႉပႂ်ႉၶမ်ႈ။ လိူဝ်သေၼၼ်ႉၼႆၵေႃႈ လိူဝ်သေဝႃႈ ပၢင်တြႃးလူင်ႁဝ်းၵမ်းၼိုင်ႈ တီႈပဵၼ်ၶၢဝ်းၵတ်း ပွၼ်ႉတၢင်းတႃႈၶီႈလဵၵ်းၼႆႉ ပေႃးဝႃႈၸမ်ၶၢဝ်းမႆႈၼႆႉ တီႈပဵၼ်တၢင်းတွင်ႇၶီးပုၼ်ႉ။ လႄႈၵေႃႈၼၼ်ႉ ၼႂ်းပွၵ်ႈၵမ်းထူၼ်ႈသၢမ် ပွၵ်ႈၵမ်းလိုၼ်းသုတ်း ၼႂ်းဝႃႇပီၼႆႉ ၼႆၵေႃႈ ႁဝ်းဝႆႉတႃဝႆႉၶၼ် ၼႂ်းဝၢႆးသေၼႆႉၵႂႃႇ တင်ႈတႄႇ 1 ထိုင် 15 ပေႃးပူၼ်ႉၵႂႃႇယဝ်ႉၼႆၵေႃႈ ႁဝ်းတေဢမ်ႇမီးၶိင်ႇၶႃႈၶၢဝ်းယၢမ်း တႃႇတေလႆႈၸူၼ်းၵၼ်မႃးႁဵတ်း။ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈ တီႈမၼ်း ၵႃႈၸူဝ်ႈမၼ်းတေႁဵတ်းပဵၼ်ဢွၵ်ႇမႃး ၼိုင်ႈပွၵ်ႈၼိုင်ႈပၢင်ၼႆႉၵေႃႈ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၵေႃႈဢၼ်ႁဝ်းလႆႈမႃးသၢင်ႈတိုဝ်းၵမ်ၵၼ်ၼႆႉ လႆႈဝႃႈမၼ်းပဵၼ်ဢၼ် တီႈဢၼ်ငၢႆႈတီႈသုတ်းဢႃႈ မၼ်းလႆႈသုၵ်ႉသၵ်ႉသင်ဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ထိုဝ်ဝႆႉၵႃႈၶၼ်ၼိတ်ႉၼိုင်ႈၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပုၼ်ႈတႃႇ သုၼ်ႇလႆႈသုၼ်ႇပဵၼ် ႁဝ်းၵူႈၵေႃႉ ႁဝ်းတေလႆႈၽိုၵ်းၵၼ်ၵူႈၵေႃႉ။ ၵွပ်ႈပိူဝ်ႈဝႃႈ ၽႂ်ဢမ်ႇတေလႆႈ ၽႂ်ဢမ်ႇတေပဵၼ် ၽႂ်ဢမ်ႇတေႁူႉၵူၺ်းၼႃႇၼႆႉ ၽႂ်ၵေႃႈမၼ်းလႆႈဝႆႉၼင်ႇၵဝ်ႇ ၼၼ်ႉလႄႈ ႁဝ်းဢမ်ႇၸၢင်ႈၽိူဝ်ႇပိူၼ်ႈ ပိူၼ်ႈၵေႃႈဢမ်ႇၸၢင်ႈၽိူဝ်ႇ ဢမ်ႇၸၢင်ႈပၼ်ၵၼ်။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၵေႃႈမၼ်းၺႃးၼႆႉ။ ပေႃးလိူဝ်သေၼၼ်ႉၵႂႃႇ ပေႃးဝၢႆးဢွၵ်ႇဝၢၼ်ႇၵႂႃႇယဝ်ႉၼႆၵေႃႈ မၼ်းပဵၼ်ၶၢဝ်းၽူၼ်ၵိုတ်းၵႂႃႇယဝ်ႉၼႆၵေႃႈ မၼ်းဢၼ်လူဝ်ႇႁဵတ်းပၢႆးမၢၵ်ႈမီးလီပဵၼ် လွင်ႈလေႃးၵလေႃးၵီႇၼၼ်ႉၼႆၵေႃႈ သမ်ႉတေလႆႈႁဵတ်းၵႂႃႇၼႆႉ မၼ်းတေဢမ်ႇလႆႈမီးလွင်ႈတၢင်းတူဝ်ႈတၼ်းတႄႉတႄႉ တႃႇတေလႆႈမႃးႁဵတ်းတြႃးၼၼ်ႉၼႆၵေႃႈ မိူၼ်ၼင်ႇသင်ႇၶႃႇရႁၢၼ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းဢွၵ်ႇဝၢၼ်ႇၵႂႃႇယဝ်ႉၼႆၵေႃႈ မၼ်းၸင်ႇဝႃႈ တၢင်းၵႂႃႇတၢင်းမႃး မၼ်းၵေႃႈမီးလၢႆတီႈလၢႆတၢင်း ယဝ်ႉၵေႃႈ ဢၼ်ၼႂ်းဝႃႇ 3 လိူၼ်ၼႆႉ ၽြႃးပဵၼ်ၸဝ်ႈဝႃႈ ပိၺ်ႇၺႃႇဝႆႉဝႃႈ ႁႂ်ႈယူႇၵပ်းတီႈ ယႃႇပေၶၢႆႉယၢႆႉၵႂႃႇတၢင်းလႂ် ၼႂ်းၶၢဝ်းတၢင်းဝႃႇ 3 လိူၼ်ၼႆႉ။ ၵွပ်ႈပိူဝ်ႈၼၼ်လႄႈ လႆႈဝႃႈမၼ်းပဵၼ်ၵမ်းလိုၼ်းသုတ်း ၼႂ်းဝႃႇပီၼႆႉ ၼႂ်းပွၵ်ႈထူၼ်ႈၼိုင်ႈ ဢၼ်ႁဝ်းလႆႈႁဵတ်းၵၢၼ်သၢင်ႈတိုဝ်းၵမ်မႃး မိူဝ်ႈပီလီပူၼ်ႉမႃးလႄႈၵေႃႈ ႁဝ်းၵေႃႈဢမ်ႇလႆႈႁဵတ်းတႄႉ။ ပိူဝ်ႈဝႃႈၼႂ်းပီၼႆႉလႄႈၵေႃႈ ႁဝ်းၵေႃႈ ႁဵတ်းပူၼ်ႉမႃးယဝ်ႉသွင်ပၢင်ဢေႃႈ ပၢင်တြႃးၵေႃႈ ၼႂ်းပၢင်ထူၼ်ႈသၢမ် ၼႂ်းဝႃႇ 3 လိူၼ်ၼႆႉၼႆၵေႃႈ ၵွပ်ႈဝႃႈ မၼ်းပဵၼ်သုၼ်ႇလႆႈသုၼ်ႇပဵၼ်ၶွင်ႁဝ်းၵူႈၵေႃႉၵႂႃႇ။ ၵၢၼ်မၼ်းတေပဵၼ်ၼၼ်ႉ မိူၼ်ၼင်ႇႁဝ်းဝႃႈၼၼ်ႉၼႃႇ ပိူၼ်ႈတေပဵၼ်ပၢင်တြႃးၼိုင်ႈပွၵ်ႈၼိုင်ႈပွၵ်ႈ မၼ်းၵေႃႈငၢႆႈငၢႆႈၼင်ႇၵဝ်ႇ။ မၢင်ပွၵ်ႈမီး ဝေႇယႃႇဝဵတ်ႉသယူႇ ပေႃးမၼ်းမီးၵူၼ်းၸၢင်ႈ မီးၵူၼ်းဢွၼ်ႁူဝ်တြႃးၼႆၵေႃႈ မၼ်းၵေႃႈဢမ်ႇပဵၼ်မႃးၼင်ႇၵဝ်ႇ။ ၸင်ႇဝႃႈ မၼ်းတေလႆႈပိုင်ႈၵၼ် မီးၵူၼ်းဢွၼ်ႁူဝ်တြႃး ႁဵတ်းတြႃးၼႆၵေႃႈ မၼ်းမီးဝေႇယႃႇဝဵတ်ႉသ တႃႇတေလဵင်ႉလူလုမ်းလႃးၼႆၵေႃႈ မၼ်းၵေႃႈဢမ်ႇပဵၼ်မႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းပွၵ်ႈၵမ်းထူၼ်ႈသၢမ်ၼႆႉၵေႃႈ ႁဝ်းၵေႃႈပဵၼ်ၵႂႃႇၵေႃႈ လႆႈဝႃႈ ပဵၼ်တီႈဢၼ်လီၵႂႃႇ ပုၼ်ႈတႃႇႁဝ်းၵူႈၵေႃႉ ပုၼ်ႈတႃႇ ဝေႇယႃႇဝဵတ်ႉသ ပုၼ်ႈတႃႇပိူၼ်ႈလႆႈလူႇလႆႈတၢၼ်းမႃးၼႆၵေႃႈ ပဵၼ် ၼႃႇ ၽွၼ်းလီတႃႇၶဝ်ၵူႈၵေႃႉ။ ဢၼ်ႁဝ်းၼႆႉၵေႃႈ မၼ်းၵေႃႈၽိုၵ်းႁဝ်းၵေႃႈ ႁဝ်းၵေႃႈ ၵိုင်ႇတၢၼ်ႇဢၼ်ႁဝ်း လႆႈႁပ်ႉတၢင်းလူႇ ပတ်ႉၸယသီႇပိူင်သီႇပႃး ပိူၼ်ႈလူႇၵေႃႈ ပိူၼ်ႈႁွင်ႉဝႃႈ မၼ်းဢမ်ႇၸႂ်ႈဝႃႈ မိူၼ်ၼင်ႇ ၵူႈၵူႈတူၵ်းၼမ်ႉႁဝ်းဢႃႈ တႄႇဝႃႈ မၼ်းပဵၼ်ၽွၼ်းလီတႄႉတႄႉ ပိူၼ်ႈလႆႈလူႇ 10 20 100 1000 ၼၼ်ႉၵေႃႈ လႆႈလူႇႁႅင်း လူႇသူပ်း လူႇၸႂ် ၸိူင်ႉၼႆၵေႃႈ လႆႈဝႃႈ မၼ်းပဵၼ်ၽွၼ်းလီ တႃႇႁဝ်းႁႃး တင်းမူတ်းတင်းသဵင်ႈ။ ၵွပ်ႈဝႃႈ ဢၼ်ၼႆႉ ႁဝ်းယင်း မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ယင်းဢမ်ႇလႆႈၵိုတ်းလႆႈလိုဝ်ႈၵွၼ်ႇၼႃႇ ဢဝ်တင်းဝၼ်းတင်းၶိုၼ်းၼႃႇ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ဢၼ်ၼႆႉ ႁဝ်းတေႃႇတႄႉႁဵတ်း ပဵၼ်ၵႂႃႇ ၼႂ်းပွၵ်ႈထူၼ်ႈၼိုင်ႈၼႆႉၵေႃႈ လႆႈဝႃႈ မၼ်းၵေႃႈ ၸမ်တေဢွင်ႇၵႂႃႇ ၸမ်တေၶႅမ်ႉၵႂႃႇ ၼႂ်းပၢင်တြႃးၵမ်းၼႆႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ဢတ်ႉတမၼ်းတေဢွၵ်ႇပူၼ်ႉမူတ်းသုတ်းသဵင်ႈၵႂႃႇၼၼ်ႉၼႆၵေႃႈ ႁဝ်းၸင်ႇတေလႆႈၶဝ်ႈၸႂ်လွင်ႈဢၼတ်ႉတ။ ဢၼတ်ႉတၼႆႉ မၼ်းပဵၼ်တြႃးတီႈဢၼ်ထိုင်ၸိၵ်းထိုင်ၸွမ်ထိုင်ယွတ်ႈ။ ၵွပ်ႈပိူဝ်ႈဝႃႈ ဢၼတ်ႉတၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးမႃးဢွၼ်တၢင်း မိူဝ်ႈၸမ်ၼႃႈၶဝ်ႈဝႃႇၼၼ်ႉ မိူဝ်ႈလိူၼ် 6 မိူဝ်ႈလိူၼ် 8 တႆးလွင်ႈ 1 ၶမ်ႈ လိူၼ် 9 မႂ်ႇ လွင်ႈ 1 ၶမ်ႈၼႃႇ ၵေႃႈၽၢႆႇတၢင်းပွတ်းဢွၵ်ႇၶူင်းၼႆႉ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ႁူဝ်လူင်ငဝ်ႈပိုင်း တႃႇတေႁေႃးမိူဝ်ႈဢၼတ်ႉတၼၼ်ႉၼႆႉၵေႃႈ ႁေႃးထမ်ႇမသဵတ်ႈၸႃႇဢွၼ်တၢင်း ၼႂ်းမိူဝ်ႈလိူၼ် 8 မူၼ်း လိူၼ် 9 မူၼ်းၼၼ်ႉ ၵေႃႈလႆႈသေၼႆႉမႃး ႁေႃးတြႃးၵပ်းၵၢႆႇ လူၺ်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ ၼႂ်းမိူဝ်ႈလိူၼ် လွင်ႈ 1 ၶမ်ႈ တေႃႇထိုင် 5 ၶမ်ႈ ထတ်းၵၼ်ၼႃႇ ၼႆႉႁဝ်းၵႆႉႁေႃးသေႇသေႇ ပေႃးဢမ်ႇၸႂ်ႈၼႆ ႁဝ်းတေဝႃႈ ဢၼတ်ႉတၼႆႉ သမ်ႉဢဝ်တီႈလႂ်မႃး လုၵ်ႉတီႈလႂ်မႃး ၵူဝ်ႁဝ်းဢမ်ႇပွင်ႇၵၼ်ၵႃႈ။ မၼ်းမီးတီႈၵႂႃႇတီႈမႃးၼႆႉ မၼ်းဢမ်ႇၸႂ်ႈဝႃႈ လၢမ်းလႄႈ ဢဝ်မႃးႁဵတ်းတိၵ်းတိၵ်း။ တႄႉၵေႃႈဝႃႈ ၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉလီလီယဝ်ႉၼႆၵေႃႈ သြႃႇသုမႃးႁဝ်း ဢၼ်လႆႈၸီႉသင်ႇသွၼ်မႃး ဢၼ်ႁဝ်းလႆႈထူပ်းၼႆႉၵေႃႈ ၸွမ်းသဵၼ်ႈတၢင်း သြႃႇသုမႃး တီႈလႆႈသင်ႇသွၼ်မႃး လွင်ႈဢၼတ်ႉတ လုၵ်ႉတီႈလႂ်မႃးၼႆၵေႃႈ မိူၼ်ၼင်ႇၸဝ်ႈပေႃႈမုၼ်ထီးႁဝ်း လႆႈဢွၼ်ႁူဝ်ထူဝ်းၼႃႈ ၼႆၵေႃႈ ႁဝ်းပဵၼ်လုၵ်ႈၼွင်ႉတပႄး သိုပ်ႇသၢႆမႃး သမ်ႉၶိုၼ်းမႃးသင်ႇသွၼ်ပၼ် တၵႃႇႁဝ်းၶဝ် ၸဝ်ႈၶဝ်ၼႆၵေႃႈ ၼင်ႇႁိုဝ်လႄႈ မၼ်းတေသိုပ်ႇယဝ်ႉသိုပ်ႇၵႂႃႇထႅင်ႈ ၼင်ႇႁိုဝ်လႄႈ သဵၼ်ႈတၢင်းဢရိယႃႇၼႆႉ မၼ်းတေႁိူဝ်ႈပိူင်ႈသႂ်ၵႂႃႇ ၼင်ႇႁိုဝ်လႄႈ သဵၼ်ႈတၢင်းၼိပ်ႉပၢၼ်ႇၼႆႉ မၼ်းတေႁိုင်ပေႃးၵႂႃႇလႆႈ ငၢႆႈငၢႆႈလူမ်လူမ်။ ၼၼ်ႉၵေႃႈလႄႈ ဢပႄႇသီႇၽုမ်ႇမိၼႆႉ မၼ်းတေပိၵ်ႉပႅတ်ႈၼႆႉ ဢၼ်ၼႆႉ မၼ်းပဵၼ်တၢင်းယိူင်းဢၢၼ်းဢၼ်သုင်သုတ်း။ လိူဝ်သေဝႃႈ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆၸိုင် သင်ႇၶႃႇရၼႆႉ မၼ်းတေပွတ်းဢႃႈ။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆၼႆႉ သင်ႇၶႃႇရဢၼ်ဝႃႈၼၼ်ႉ မၼ်းယၢဝ်းၼႃႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈပွၵ်ႈ။ ၵွပ်ႈပိူဝ်ႈႁၢင်ႈလႃႇ ၼႂ်းဢၼ်လွင်ႈတၢင်းတီႈမၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈပွၵ်ႈၼႆႉ မၼ်းပဵၼ်ဢတ်ႉတၼႃႇ ဢတ်ႉတဢွၼ်ႁူဝ်ႁဵတ်းၵၢၼ်တီႈၼႆႈ။ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူင်းပွၵ်ႈလူး။ မီးလုၵ်ႈ ပေႃးလူဝ်ႇတူၺ်းလုၵ်ႈ မွင်းလုၵ်ႈယႂ်ႇ ပေႃးယႂ်ႇယဝ်ႉ သမ်ႉယဝ်ႉၼႃႇ သမ်ႉလူဝ်ႇမီးလၢၼ်ထႅင်ႈ လူဝ်ႇတူၺ်းလၢၼ်ထႅင်ႈ လူဝ်ႇတူၺ်းလႅၼ်ထႅင်ႈၼႆ မၼ်းမီးမိူဝ်ႈယဝ်ႉပွၵ်ႈၼႃႇ ၵၢၼ်ႁေႃၵၢၼ်ႁိူၼ်းၼႆႉ လဵင်ႉလုၵ်ႈ လဵင်ႉလၢၼ် လဵင်ႉလၢၼ်ယဝ်ႉ လဵင်ႉလႅၼ် ဢၼ်ၼိုင်ႈယဝ်ႉဢၼ်ၼိုင်ႈ မိူဝ်ႈမီးသမ်ႉမီးမႃး ပေႃးမီးမႃးၵေႃႈ သမ်ႉတေလႆႈလုမ်းလႃးၼႃႇ ဝႃႈလွင်ႈတူဝ်မီးၸႂ်ၼႆသင် တူဝ်ဢမ်ႇမီးၸႂ်ၼၼ်ႉၼႆသင် ၼႂ်းယုၵ်ႈၼၢမ်ႇ ဢၼ်တီႈမီးၸႂ်ၵေႃႈလီ ယုၵ်ႈၼၢမ်ႇတီႈဢမ်ႇမီးၸႂ်ၼၼ်ႉၼႆၵေႃႈလီ မၼ်းမီးၼမ်ၵေႃႈ ႁဝ်းၵေႃႈလႆႈလုမ်းလႃးၼမ် ၸၢင်ႈပွႆႇၽႃႈဝၢင်း ဢၼ်လႂ်ၵေႃႈလီတူၺ်း ဢၼ်လႂ်ၵေႃႈလီလူ မီးၼမ်ၵေႃႈတုၵ်ႉၶၼမ် ပိူၼ်ႈဝႃႈၼၼ် မီးၵႄႇၵေႃႈတုၵ်ႉၶၵႄႇ မီးၵေႃႈမီးလွင်ႈတၢင်းတုၵ်ႉၶ ဢမ်ႇဝႃႈလွင်ႈၵူၼ်းၼႆ လွင်ႈဢမ်ႇၸႂ်ႈၵူၼ်းၼႆၵေႃႈ ၵွပ်ႈၼၼ်ၼႆ 1 ပီ 1 ပီ ၶိင်ႇၶႃႈၶၢဝ်းယၢမ်းႁဝ်း မီးယူႇ 360 ဝၼ်းပၢႆၼႆႉ ပုၼ်ႈတႃႇသုၼ်ႇတူဝ်ၶွင်ႁဝ်းၼၼ်ႉၼႆၵေႃႈ တီႈၵႄႇသုတ်းမၼ်းၼႆႉ ပီလႂ်သၢမ်ပွၵ်ႈၼၼ်ႉ ၵေႃႈလႆႈႁဵတ်းဢႃႈ။ ႁဝ်းလႆႈႁဵတ်း ဢၼ်ႁဝ်းလဵင်ႉဢႃႇႁႃႇရတၢင်းၸႂ်ၼႆႉ မၼ်းထုၵ်ႇလီႁဵတ်းတႄႉတႄႉ။ ႁဝ်းဢမ်ႇလူဝ်ႇဝႃႈ ၵူႈလိူၼ်တိူဝ်ႉ ဢမ်ႇဝႃႈ တင်းဝၼ်းတင်းဝၼ်းတိူဝ်ႉ။ ပေႃးဢမ်ႇႁဵတ်းၸိူင်ႉၼၼ် ႁိမ်ဢဝ်ၼႆၸိုင် ၵိလေႇသႃႇၼႆႉ မၼ်းလၼ်ႇမႃး ၵူႈၽၢႆႇၵူႈပၢႆး။ ႁဝ်းဢမ်ႇတၢၼ်းမၼ်းလႆႈဢႃႈ။ မၼ်းပေႉႁဝ်းယူႇသေႇသေႇ၊ ႁဝ်းၵၢၼ်ႉမၼ်းယူႇသေႇသေႇ။ ပဵၼ်ၸိူင်ႉၼႆ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းၵႂႃႇၵေႃႈ သုမ်းလွၵ်ႇသုမ်းလၢႆၵႂႃႇ။ ပိူဝ်ႈဢႃႇႁႃႇရ တၢင်းသူပ်းလႄႈတၢင်းတူဝ်ၼႆႉ ႁဝ်းသမ်ႉလဵင်ႉၵူႈဝၼ်းဝၼ်း ဝၼ်းၼႆႉပဵၼ်လၢႆပွၵ်ႈ။ ဝူၼ်ႉတူၺ်းၸိူင်ႉၼႆၵွၼ်ႇၼႃႇ။ ဢႃႇႁႃႇရတၢင်းၸႂ်ၼႆႉ ႁဝ်းဢမ်ႇပေႃးသူလႆႈလဵင်ႉၼႃႇ။ ပေႃးလဵင်ႉၵေႃႈလႆႈလဵင်ႉၶႄႇ၊ မၢင်ပွၵ်ႈၵေႃႈဢမ်ႇလႆႈလဵင်ႉဢိတ်းၼၼ်ႉၼႃႇ။ မၼ်းၵွပ်ႈၼၼ်ၼႆလႄႈ ပေႃးႁဝ်းၶႂ်ႈလီလိူဝ်သေဢွၼ် တွၼ်းလိူဝ်သေၵဝ်ႇ တီႈဢၼ်ၽဝႁဝ်းပဵၼ်ယူႇၽွင်းယၢမ်းလဵဝ်ၼႆႉ ႁဝ်းလူဝ်ႇၶတ်းၸႂ်ၵႂႃႇ။ ၼႂ်းၽဝၸၢတ်ႈပၢၼ်ၼႃႈမႃးၼႆႉ မၼ်းတေလီလိူဝ်သေဢွၼ် တွၼ်းလိူဝ်သေၵဝ်ႇတႄႉတႄႉ။ ၼႂ်းၽဝၸၢတ်ႈပၢၼ်ၼႆႉၵေႃႈ ၵတ်းယဵၼ်၊ ၸၢတ်ႈၼႃႈမႃးၼႆႉၵေႃႈ ၵတ်းယဵၼ်။ ဢၼ်ႁဵတ်းႁႂ်ႈႁဝ်းပဵၼ်လုၵ်ႉပဵၼ်ၽိုၼ်းပဵၼ်ၽႆးၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးမိူဝ်ႈဢိမ်ႇမိူဝ်ႈတိူၵ်ႈၼၼ်ႉၼႃႇ။ ၵွပ်ႈပိူဝ်ႈမီး လေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ ဢွၼ်ႁူဝ်ထူဝ်းၼႃႈ ႁဵတ်းၵၢၼ်လီလီၼႆၵေႃႈ မၼ်းၵေႃႈတေႃႇထိုင်တၢႆဢႃႈ ဢမ်ႇယွမ်းသုတ်းသဵင်ႈၵေႃႈ။ ၵွပ်ႈပိူဝ်ႈၼၼ်ၼႆ တေလႆႈမိူဝ်းၽိုၵ်းဢဝ်မၼ်းဢွၵ်ႇဢႃႈ ၵွၵ်းဢဝ်မၼ်းဢွၵ်ႇဢႃႈ။ တိတ်ႉထိ လွင်ႈတၢင်းမိတ်ႉသႃႇ ဢၼ်ၽိတ်းၼႆႉ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ တေလႆႈၵွၵ်းတႄႉၵွၵ်းၼႃႈ ဢွၵ်ႇတႄႉဢွၵ်ႇၼႃႈ ႁိုင်ႁိုင် လွႆးလွႆး မၼ်းဢမ်ႇလႆႈ။ မၼ်းလူဝ်ႇၸဵဝ်းၸဵဝ်းဝႆးဝႆး လူဝ်ႇႁႃၶိင်ႇႁႃၶၢဝ်းႁႃယၢမ်းမၼ်း။ ၵွပ်ႈပိူဝ်ႈမၼ်းပဵၼ်ၶေႃႈလမ်ႇလွင်ႈ တႄႉတႄႉ ၵွပ်ႈပိူဝ်ႈဢႃႇႁႃႇရတၢင်းၸႂ်ၼႆႉ လမ်ႇလွင်ႈၼႂ်းၵူၼ်းသဵင်ႈသဵင်ႈဢႃႈ။ ဢႃႇႁႃႇရတၢင်းသူပ်းတၢင်းတူဝ်တႄႉ ႁဝ်းလဵင်ႉမၼ်းၵူႈဝၼ်းၼႃႇ။ ႁဝ်းဢမ်ႇၵိၼ်ဝႆႉ ဢမ်ႇလႆႈလူး ၵူႈဝၼ်းဝၼ်းၼႆႉ။ 1 ဝၼ်းၼႆႉ ပႆၵိၼ်ၼမ်ႉတူၺ်းၵေႃႈ ဢမ်ႇလႆႈ။ မၢင်ပွၵ်ႈ ဢမ်ႇၵိၼ်ၶဝ်ႈတူၺ်းတႄႉၵေႃႈ ႁိုင်လႆႈၼေႃႈၶႃႈ။ ၵူၺ်းၵႃႈ တီႈၵႄႇသုတ်းမၼ်းၼႆႉ မၼ်းတိုၼ်းလႆႈၵိၼ်ၵူႈဝၼ်းၼႃႇ။ ဢႃႇႁႃႇရတၢင်းသူပ်းတၢင်းတူဝ်ၼႆႉ လဵင်ႉမၼ်းယူႇ တင်းဝၼ်း တင်းလိူၼ် တင်းဝူင်ႈ တင်းပီလူး။ ၵူၺ်းၵႃႈ ဢႃႇႁႃႇရတၢင်းၸႂ်ၼႆႉ ႁဝ်းဢမ်ႇပေႃးသူလႆႈလဵင်ႉမၼ်းၼႃႇ။ ၵွပ်ႈၼၼ် ပေႃးမၼ်းပဵၼ်ယၢင်ႇမႃးတုမ်ႉတိူဝ်ႉၼႆႉ ႁဵတ်းႁႂ်ႈႁဝ်းၸႂ်ဢမ်ႇသိူဝ်း ၸႂ်သူႈသီသုၵ်ႉသၵ်ႉ ၸႂ်ႁုၵ်ႉၸႂ်ႁၢႆႉ ပဵၼ်ၸႂ်လမ်ၸႂ်ၵမ်။ ဢၼ်ၼၼ်ႉၼႃႇ ႁဝ်းတိုၼ်းႁူႉလႆႈလီဝႃႈ တၢင်းၽဝၸၢတ်ႈၼႃႈႁဝ်းၼႆႉ မၼ်းတေပဵၼ်ႁိုဝ်။ ပေႃးၶီၸႂ်လမ်ၼႃႇ တေႃးသယႂ်ႇၼႃႇၼႆၵေႃႈ ႁူႉဝႃႈ ၸၢတ်ႈၼႃႈႁဝ်းတႄႉ တိုၼ်းတေတူၵ်းဢပႄႇသီႇၽုမ်ႇမိ တိုၼ်းတေၵႂႃႇတူၵ်းၼရၢႆးပုၼ်ႉၼႃႇ ပေႃးတေႃးသယႂ်ႇ။ ပေႃးမႃႇၼယႂ်ႇႁႅင်းၼႆၵေႃႈ ႁူႉဝႃႈ တိုၼ်းတေၵႂႃႇပဵၼ်ဢသုရၵၢႆႇ လေႃးလႄးၵိၼ်ၽူၼ်။ ပေႃးမေႃးႁယႂ်ႇ ဢမ်ႇမီးလွင်ႈတၢင်းႁူႉသင်ဢိတ်း တေၵႂႃႇပဵၼ်သတ်းတိရိတ်ႉသၢၼ်ႇၼႃႇ။ ပေႃးလေႃးၽယႂ်ႇၼႆ မၼ်းပဵၼ်ပဵတ်ႉတႃႇ။ မၼ်းတိုၼ်းႁူႉလီလီၵမ်းလဵဝ်ဝႃႈ ၼႂ်းၽဝၸၢတ်ႈၼႃႈၼၼ်ႉ ၶိုဝ်းတူၺ်းၼႂ်းပၸ်ႉၸုပၼ်ႇမိူဝ်ႈလဵဝ်ဝႃႈ ၸႂ်ႁဝ်းပဵၼ်ႁိုဝ် တူၺ်းလႆႈဝႃႈ။ ဢၼ်လႂ်မၼ်းၼမ်ၵေႃႈ ႁဝ်းႁူႉဝႃႈ မၼ်းလီၵႂႃႇတီႈၼၼ်ႈၼႃႇ။ ပေႃးပွႆႇၽႃႈဝၢင်းလႆႈ လွင်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိ မိူၼ်ႁဝ်းဝႃႈ မိူဝ်ႈပႆႇႁဵတ်းၵၢၼ်တြႃးလႄႈ ႁဝ်းႁဵတ်း ပၢႆးမၢၵ်ႈမီးလီပဵၼ်ၵေႃႈ ပဵၼ်ပိူင်ၼိုင်ႈၵၼ် ႁဝ်းဝႃႈ။ ဢၼ်ၼၼ်ႉ လွင်ႈလႂ်လွင်ႈၼၼ်ႉတႃႉ ဢဝ်သုၼ်ႇသၢၼ်လေႃးၵၼ်ၵေႃႈ မၢင်မဵဝ်းၵေႃႈ ဢမ်ႇၸၢင်ႈႁဵတ်းသင်ဢေႃႈ။ သမ်ႉလူဝ်ႇႁႃသႂ်ႇတွင်ႉသႂ်ႇသႆႈၼင်ႇၵဝ်ႇ။ ဝေႇလႃႇမိူဝ်ႈႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ ႁဝ်းဝႃႈ ဝၢင်းဝႆႉၵမ်းၼိုင်ႈလူး။ ၶွင်ၼၵ်းဢၼ်ႁဝ်းဝႅၵ်ႇမႃး ၶၢဝ်းယၢမ်းမိူၼ်ၵၼ်ၼႆႉ မၼ်းတေသိူဝ်းသႃႇ မၼ်းတေပျေႃႇ ပေႃးၵႃႈႁိုဝ် ပေႃးဢမ်ႇမီးၽႂ်ၼႆ မၼ်းတေပျေႃႇႁႃႉ ဢမ်ႇပျေႃႇ။ ၵွပ်ႈပိူဝ်ႈမၼ်းတုၵ်ႉၶ ၵူႈမိုဝ်ႉၵူႈဝၼ်း လႆႈလပ်းလႆႈၼွၼ်း ၵူၺ်းၵႃႈ ႁႃမိူင်းၼႆႉ ႁႃမိူင်းၼႃႈ လႅၼ်ႈတၢင်းၼႆႉ လႅၼ်ႈတၢင်းၼႃႈ ၵူႈဝၼ်းဝၼ်း ၼႆႉၵေႃႈ ပိူဝ်ႈသင်လႃႇၼႆ ဝူၼ်ႉတူၺ်းလီ။ ၵွပ်ႈပိူဝ်ႈဝႃႈ မီးသီႇတူဝ် တီႈမၼ်းၼီႈၸႃႉႁဝ်းၼၼ်ႉ ပဵၼ်ၵဝ် ၵဝ်ပဵၼ် မီးၵဝ် ၵဝ်မီးၼၼ်ႉၼႃႇ။ ဢၼ်ၼႆႉ ၼီႈၸႃႉႁဝ်း ထိုင်ဝၼ်းထိုင်ဝၼ်း။ ၵဝ်ပဵၼ်ပေႃႈၸဝ်ႈႁိူၼ်းၼၼ်ႉၼႃႇ၊ ၵဝ်ပဵၼ်မႄႈၸဝ်ႈႁိူၼ်းၼၼ်ႉၼႃႇ၊ ၵဝ်ပဵၼ်ပူႇၵႄႇပူႇၵၢင်ႉ၊ ၵဝ်ပဵၼ်ဢုၵ်ႉၵထ၊ ၵဝ်ပဵၼ်ၵူၼ်းသြႃႇၼၢင်းၸွင်း၊ ၵဝ်ပဵၼ်မုၼ်ၸဝ်ႈၼႆ ပႃးမူတ်း။ မၼ်းၸႂ်ႈဝႃႈ ပဵၼ်မုၼ်ၸဝ်ႈ လႆႈပျေႃႇၸႂ်ၼႃႇ၊ ပဵၼ်မုၼ်ၸဝ်ႈၵေႃႈ ၼၵ်းၼင်ႇၵဝ်ႇ ပေႃးဢမ်ႇပွႆႇ မေႃပွႆႇၽႃႈဝၢင်းၼႆၵေႃႈ ၵေႃႈမိူၼ်ၼၼ်ၼႃႇ၊ ၵေႃႈမိူဝ်ႈပဵၼ်ၵဝ်ဢႃႈ တေႃႇထိုင်ပေႃးပဵၼ်ၶုၼ်ဝၢၼ်ႈၶုၼ်မိူင်း ၶုၼ်လိူၼ်ၶုၼ်လူၵ်ႈၵမ်ႇၽႃႇ ဢၼ်ပဵၼ်ၶုၼ်လူၵ်ႈၼၼ်ႉၵေႃႈ မၼ်းၵေႃႈ ႁႄႉႁပ်ႉတၵ်ႉဝႆႉ လွင်ႈဢၼ်ပိူၼ်ႈတေၶိုၼ်ႈယႂ်ႇၼိူဝ်မၼ်းၼၼ်ႉၼႃႇ မၼ်းၵေႃႈဢမ်ႇလႆႈၵတ်းယဵၼ် လႆႈၶေႉၶဵင်ႇၵၼ်ၼႃႇ။ ၵေႃႈလႄႈဝႃႈ ၶႂ်ႈပဵၼ်ယႂ်ႇ ၼႂ်းလူၵ်ႈလေႃးၵႃႉၼႆႉ ယူႇတႄႇတႄႇယဵၼ်ယဵၼ်ၼႆႉ ဢမ်ႇႁဵတ်း ဢမ်ႇတိုၵ်း ဢမ်ႇတေႃးၵၼ်ၼႆႉ မၼ်းဢမ်ႇလႆႈပဵၼ်ယႂ်ႇၼႃႇ။ တႃႇပၢၼ်ၽွင်းယၢမ်းလဵဝ်ၼႆႉ မၼ်းၵေႃႈၶႅၼ်းတုၵ်ႉၶယႂ်ႇဢႃႈ။ တေႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ ၵဝ်ပဵၼ်ဢၼ်ဝႃႈၼႃႇ ၵဝ်ပဵၼ်ၶုၼ်ၽီ ၵဝ်ပဵၼ်ၶုၼ်သၢင်ပုၼ်ႉၼႃႇ ပဵၼ်ၵဝ်ၼႆႉ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ႁိူၼ်းလင်ၼႆႉ ဝၢၼ်ႈလင်ၼႆႉ ယူႇတၼ်းသဝ်းတီႈၼႆႈ ဝၢၼ်ႈၼႆႉ မိူင်းၼႆႉ ၼိူဝ်လိူၼ်ၼိူဝ်လၢဝ် ပိူၼ်ႈႁိမ်ၵၼ်ထိုင်လိူၼ်ထိုင်လၢဝ်ပုၼ်ႉၼႃႇ တေႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ။ ဢၼ်ၼႆႉ မၼ်းၼီႈၸႃႉယႃႉၶဝ် ထိုင်ဝၼ်းထိုင်ဝၼ်း။ ၵဝ်မီးၼႆႉ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးဢူၵ်းၸႂ်ရတၼႃႇ ငိုၼ်းၶမ်း ၵဝ်မီးၸိုဝ်ႈမီးသဵင် ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးပိၺ်ႇၺႃႇတၢင်းႁူႉ တေႃႇထိုင်ပေႃးၵဝ်မီးဝၢၼ်ႈမီးမိူင်း ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ။ ၵမ်းၼႆႉမီးႁႃႉ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၶၼ်ႇထႃႇၶွင်ၵဝ်။ ဢၼ်ၼႆႉမၼ်းၼီႈၸႃႉႁဝ်း ထိုင်ဝၼ်းထိုင်ဝၼ်း ဢဝ်ၸိူဝ်းၼႆႉဢွၵ်ႇမႃးမူတ်း ဢၼ်ဝႃႈဢၼတ်ႉတၼႃႇ။ လႄႈ ပေႃးႁဝ်းၵႂႃႇၶုၵ်းၸႂ်လႆႈ တီႈသင်သေၵေႃႈယဝ်ႉယဝ်ႉ၊ ၶုၵ်းၸႂ်လႆႈ ၵေႃႉၼႆႉၵေႃႉၼၼ်ႉၵေႃႈယဝ်ႉယဝ်ႉ ဝၢင်းဝႆႉၵွၼ်ႇ။ ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇပွႆႇၽႃႈဝၢင်းဝႆႉ ၵမ်းလိုၼ်းသုတ်းမႃးၼႆၸိုင် ၵွပ်ႈပိူဝ်ႈႁဝ်းၵိူတ်ႇမႃးၵေႃႈၵေႃႉလဵဝ် ၽႂ်ၵေႃႈဢမ်ႇၵိူတ်ႇမႃးၸွမ်းႁဝ်းလူး။ ဢမ်ႇၸႂ်ႈဝႃႈ မိူဝ်ႈႁဝ်းၵိူတ်ႇမႃးလႄႈ ပီႈႁဝ်းၼွင်ႉႁဝ်းၼႆႉ ဢူၵ်းၸႂ်ရတၼႃႇ ငိုၼ်းၶမ်းမႃးၸွမ်းႁဝ်းမူတ်းမူတ်းၼႆႉ မၼ်းဢမ်ႇၸႂ်ႈ။ မိူဝ်ႈႁဝ်းမႃးၵေႃႈ မႃးတူဝ်လၢႆး မီးယၢင်ႇမႃးၸွမ်း။ ၵေႃႈၼႆ ထိုင်တီႈမိူဝ်ႈႁဝ်းတၢႆၵႂႃႇၼႆႉၵေႃႈ ဢၼ်လႂ်ၵေႃႈ ဢမ်ႇၵႂႃႇၸွမ်းႁဝ်းၼင်ႇၵဝ်ႇ။ မီးႁိူၼ်းယႂ်ႇ မီးယၢင်ႇၼမ် မီးဢႃႇၼႃႇ ဢမ်းၼၢတ်ႈယႂ်ႇၼႆႉၵေႃႈ ဢမ်ႇမိူဝ်းၸွမ်းၼင်ႇၵဝ်ႇ။ ပိူၼ်ႈၽဝ်ဝႃႈၽင်ၼႆႉ။ ၵေႃႈၼႆ ပေႃးႁဝ်းဢမ်ႇမေႃၽိုၵ်းယူႇႁင်းၵူၺ်းၼႆႉၼႆႉ ဝေႇလႃႇပေႃးႁဝ်းဢမ်ႇပွင်ႇၼႆႉ မၼ်းသမ်ႉငႅဝ်ငႅဝ်ဝႆႉၼင်ႇၵဝ်ႇ။ ဢလူဝ်း ၼိပ်ႉပၢၼ်ႇၼႆႉ ပေႃးတေယူႇႁင်းၵူၺ်းတႄႉ ဢမ်ႇပျေႃႇယဝ်ႉၼႆ။ ပေႃးတေယူႇႁင်းၵူၺ်းတႄႉ မၼ်းတေၵႂႃႇသိူဝ်းၸႂ်ၸိူင်ႉႁိုဝ်လႃႇ။ ဢၢပ်ႈမိူၼ်ၼင်ႇပျေႃႇလူး ပေႃးမႃးဝူၼ်ႉတႄႉ ပေႃးဢမ်ႇမီးၽႂ်ၼႆႉ ၼိပ်ႉပၢၼ်ႇၼႆႉ ပေႃးပဵၼ်ၸိူင်ႉၼႆတႄႉ တေဢမ်ႇၶႂ်ႈမိူဝ်းၼင်ႇၵဝ်ႇယဝ်ႉၼႆ။ ၶႂ်ႈထၢမ်ၵေႃႈ တေထၢမ်ၼင်ႇၵဝ်ႇ။ ၵေႃႈၼႆႉ ႁဝ်းမႃးဝူၼ်ႉတူၺ်းဢီႈၼႆႉ ဢၼ်ႁဝ်းမီးၼႆႉၼၼ်ႉ ဢၼ်ႁဝ်းမီးၼမ်ၼႆႉ မၼ်းတုၵ်ႉၶၼမ်ႁႃႉၼႆ ဝူၼ်ႉတူၺ်းၼႆႉ။ မိူဝ်ႈမၼ်းလီၵေႃႈမီး မိူဝ်ႈမၼ်းႁၢႆႉၵေႃႈမီး ၵမ်းလီၵၼ် ၵမ်းႁၢႆႉၵၼ် ၵမ်းႁၵ်ႉၵၼ် ၵမ်းၸင်းၵၼ် မၼ်းမီးမိူဝ်ႈသိူဝ်းၸႂ်ၼႆႉပွၵ်ႈၼႃႇ။ ၵမ်းဢၼ်ၼႆႉၵေႃႈ လူဝ်ႇတူၺ်း ဢၼ်ၼႃႈၵေႃႈ လူဝ်ႇတူၺ်းၼႆႉ။ ဢႃႇယုဢသၢၵ်ႈၵူၼ်းႁဝ်းၼႆႉၵေႃႈ မၼ်းတေယူႇမွၵ်ႈၵႃႈႁိုဝ် ပဵၼ်ၼၼ်ၼႆႉ ၼႂ်းၵႃႈပၢၼ်ၽွင်းယၢမ်းလဵဝ်ၼႆႉ ယူႇလႆႈမွၵ်ႈ 80 ၵေႃႈ ၶႅမ်ႉၼႃႇဝႃႈ။ ပေႃးပူၼ်ႉၼၼ်ႉၵေႃႈ ဢမ်ႇပေႃးလီ ဢမ်ႇပေႃးၶႅမ်ႉဢႃႈ။ ဢသၢၵ်ႈႁဝ်းသမ်ႉ ၵိၼ်ယူႇ ၵိၼ်ယူႇ တင်းဝၼ်းတင်းဝၼ်းၼႃႇ။ ၵၢင်ၶိုၼ်းၵၢင်ဝၼ်း ၵိၼ်ယူႇ တင်းဝၼ်းတင်းဝၼ်းၼၼ်ႉၼႃႇ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၼုမ်ႇမႃးၵူႈဝၼ်း ၸႂ်ႈၼႃႇ ထဝ်ႈၵၼ်မႃးတိၵ်းတိၵ်း။ ထဝ်ႈမႃးၵေႃႈ ယေႃးၵႃႇတၢင်းၸဵပ်းတၢင်းမႆႈၵေႃႈ ၼမ်မႃး။ ဢမ်ႇၸႂ်ႈဝႃႈ ထဝ်ႈမႃးၼႆ ယေႃးၵႃႇၼႆႉ ႁၢႆၸွမ်းထဝ်ႈ ဢမ်ႇၸႂ်ႈ။ ယေႃးၵႃႇပဵၼ်ၶႅၼ်းၼမ်ထႅင်ႈဢႃႈ။ ဢၼ်လႂ်ၵေႃႈ မၼ်းၵိူင်းမႃး မၼ်းဢမ်ႇမိူၼ်ၵဝ်ႇ။ ဢၼ်ဝႃႈမၼ်းတေမႂ်ႇမႃးၵူႈဝၼ်းၼႆႉ မီးဢၼ်ၵဝ်ႇဝႆႉ မီးဢၼ်ၵိူင်းဝႆႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းလီဢိမ်ႇလီပိူဝ်ႇလီၸၢၼ်ႈၼႃႇ။ ၵွပ်ႈပိူဝ်ႈဢၼ်ပေႃးႁဝ်းဢမ်ႇမီးသင်လႃးလႃး ႁဝ်းလွင်းၽိုၵ်းတူၺ်း ဢၼ်တီႈဢမ်ႇမီးသင်တူၺ်း။ ၽိုၵ်းၽႃႈဝၢင်းတူၺ်း ၵူႈၸိူဝ်ႉၵူႈလွင်ႈ တဵၼ်းယူႇႁိမ်းႁွမ်းၸမ်ႁဝ်းၼႃႇ။ တဵၼ်းႁဝ်းမီးလွင်ႈတၢင်းမႆႈၸႂ်ဝႆႉၼႃႇ။ ၽိုၵ်းဝၢင်း ဝူၼ်ႉမိူဝ်ႈၵိူတ်ႇလႄႈ ဝူၼ်ႉမိူဝ်ႈတၢႆတူၺ်းလီလီ။ ၵိူတ်ႇၵေႃႈဢမ်ႇပႃးမႃး တၢႆၵေႃႈဢမ်ႇပႃးၵႂႃႇ။ လိူဝ်သေတၢင်းလီလႄႈတၢင်းဢမ်ႇလီ တီႈႁဝ်းႁဵတ်းဝႆႉၼၼ်ႉၼႃႇ တေမိူဝ်းၸွမ်းႁဝ်း။ ဢူဝ်း ၸႂ်ႈတၼ်ႇႁႃႇၼႆႉ ႁဝ်းႁဵတ်းဢၼ်လႂ်ဝႆႉ မၼ်းပဵၼ်ၵၢမ်ႇ ဢၵျွင်းဝၼ်းလင် တီႈဢၼ်ႁဝ်းလႆႈႁဵတ်းဝႆႉလႄႈ ႁဝ်းလႆႈမႃးၸၢမ်းၵူၺ်း ပၸ်ႉၸုပၼ်ႇၽွင်းယၢမ်းလဵဝ်။ ဢဝ်ၵေႃႈမၼ်းတေမီးၼႃႇ။ ႁဵတ်းၵေႃႈႁဵတ်းလီတႄႉတႄႉဢႃႈ ပိူဝ်ႈၵႃႈမၼ်းပႆႇလႆႈလီဢႃႈ ႁဵတ်းၼႂ်းၽဝၸၢတ်ႈပၢၼ်ၼႆႉၼႆႉ လီၼႆႉၵေႃႈလီၵူႈၸိူဝ်ႉၵူႈလွင်ႈယူႇ။ ၼႆႉၵေႃႈ ပိူဝ်ႈဝႃႈ ၽူႈၼႃႈၸူဝ်းလီၼၼ်ႉ မၼ်းပႆႇသူင်ႇတူၺ်းၼႃႇ။ ၽူႈၼၼ်ႉၼႃႇ မၼ်းလီၼၼ်ႉ ဢၵျူဝ်းၵၢမ်ႇႁၢႆႉၼႆႉ မၼ်းသူင်ႇဝႆႉတင်းၼႃႇ။ တႄႉၵူၼ်းႁဝ်းၼႆႉ မၼ်းမီးၼႃႇ ႁဵတ်းလီႁဵတ်းႁၢႆႉ လေႃးလႄးသုၼ်ႇသၢၼ်ၵၼ် တိၵ်းတိၵ်းဢႃႈ။ တေႃႇထိုင်ပေႃးပဵၼ်ဢရထၽူဝ်ႇပုၼ်ႉၼႃႇ မၼ်းၸင်ႇတေယဝ်ႉလီဢမ်ႇလီၼႃႇ။ တေႃႇထိုင်ပဵၼ်ဢရိယႃႇၼႆႉၵေႃႈ မၼ်းသမ်ႉတေလႆႈႁပ်ႉၽွၼ်းလီၼင်ႇၵဝ်ႇ ၵုသူဝ်ႇၶၢဝ် ၵုသူဝ်ႇလီၼင်ႇၵဝ်ႇ။ ၵူၺ်းၵႃႈ ဢၵုသူဝ်ႇၼႆႉ တေဢမ်ႇလႆႈႁပ်ႉဢႃႈ ဢပႄႇသီႇပုမ်ႇၼႆႉ ႁွင်ႉဝႃႈ တုၵ်ႉၵတိပုမ်ႇၼႆႉ မၼ်းတေပိၵ်ႉပႅတ်ႈ။ ၵူၺ်းၵႃႈ မၼ်းသမ်ႉတေလႆႈၵႂႃႇႁပ်ႉၽွၼ်းလီၼင်ႇၵဝ်ႇ လႆႈႁပ်ႉၵၢမ်ႇလီၼၼ်ႉၼႃႇ ၵၢမ်ႇႁၢႆႉၼႆႉ ဢမ်ႇလႆႈႁပ်ႉ တႄႉမၼ်းၵေႃႈ ယင်းပႆႇပူၼ်ႉၵၢမ်ႇလီတိူဝ်ႉ တေလႆႈၸၢမ်းၼႂ်းၵၢမ်ႇလီၼင်ႇၵဝ်ႇ။ တေႃႇထိုင်ပေႃးၵၢမ်ႇဢမ်ႇၶၢဝ်ဢမ်ႇၽိူၵ်ႇ ပေႃးဝႃႈၵၢမ်ႇသၢင်ၼၼ်ႉ တႄႉတေႃႇမိူဝ်ႈလႂ်လႆႈပဵၼ်ဢရထၽူဝ်ႇၵႂႃႇ တႄႉၵေႃႈ မၼ်းဢမ်ႇမီးႁဝ်း။ တႄႉပိူဝ်ႈၵႃႈတီႈၵေႇသုတ်းမၼ်းတႄႉၼႆၵေႃႈ ဢၵုသူဝ်ႇၵၢမ်ႇၼႆႉ ႁဝ်းလူဝ်ႇတတ်းပႅတ်ႈ ႁဝ်းလူဝ်ႇပိၵ်ႉပႅတ်ႈ။ တႄႉပေႃးပိၵ်ႉပႅတ်ႈယဝ်ႉၼႆၵေႃႈ ၶႅမ်ႉယဝ်ႉ။ တႄႉပေႃးၼၼ် ၼႂ်းသဵၼ်ႈတၢင်းဢၼ်ႁဝ်းလႆႈဢွၼ်ၵၼ်မႃးၸၢင်ႈတိုဝ်းၵမ်တြႃး ၵွပ်ႈပိူဝ်ႈယိူင်းၸူးထိုင်တီႈၼိပ်ႉပၢၼ်ႇ ၵွပ်ႈပိူဝ်ႈဝႃႈ မၼ်းမီးႁၢင်ႈၼႆႉ မၼ်းလႆႈသုၵ်ႉသၵ်ႉသင် ၵႂႃႇလႂ်မႃးလႂ်ၵေႃႈ လွတ်ႈလွတ်ႈလႅဝ်းလႅဝ်း မိူၼ်ၼင်ႇ ၼူၵ်ႉၶမိၼ်ႉ တီႈဢၼ်မၼ်းဝိၼ်ၵႂႃႇ ထၢင်ႇႁၢင်ႈလီလီဢႃႉ မၼ်းမီးဢၼ်ၶွင်ႉဢၼ်ၶမ် ၸႂ်ၼႆႉ မၼ်းတေလႆႈပွႆႇ မိူၼ်ၼင်ႇ လွတ်ႈလႅဝ်း ႁွင်ႉဝႃႈ ထႆးႁွင်ႉဝႃႈ ဢိတ်ႉသရႃႉ။ ပေႃးမၼ်းမီးလွင်ႈတၢင်းၶွင်ႉၶမ်ၼႆႉ ဢဝ်ၵၢၼ်ၼႃႈလိုမ်းလင်ၼၼ်ႉ မၼ်းတေတုၵ်ႉၶ။ လႄႈၵေႃႈ ပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ႁဝ်းၽိုၵ်းဝႆႉၼႃႇ။ ၽိုၵ်းယူႇၵေႃႉလဵဝ် ၽိုၵ်းမီးၵေႃႉလဵဝ် ဢမ်ႇမီးၽႂ်မႃးၵဵဝ်ႇၶွင်ႈ တိတ်းၸပ်းၵပ်းသင်ၼႆ ၽိုၵ်းဝၢင်းၵူႈၸိူဝ်ႉၵူႈလွင်ႈ တႄႉႁဝ်းတိတ်းၸပ်းၵပ်းမႃး ၶၢဝ်းယၢမ်းႁိုင်ၼႆႉ ဢမ်ႇမီးသင်ယဝ်ႉဢႃႈ။ မိူၼ်ၼင်ႇႁဝ်းမႃးႁပ်ႉသိၼ် ဝႆႈၽြႃးတြႃးသင်ႇၶႃႇ လူႇၽၼ်ႇထႃႇ ၸီႇဝေႃး တေႃႇပၢႆတီႈၼႆႉၼႆၵေႃႈ ပွင်ႇဝႃႈ ဢမ်ႇမီးသင်တီႈပဵၼ်ၶွင်ႁဝ်း ဢိၵ်ႇၸိူဝ်ႉဢိၵ်ႇလွင်ႈ ႁဝ်းယုၵ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉဢႃႈ။ ဝူၼ်ႉၸိူင်ႉၼၼ်။ တႄႉပေႃးမၼ်းမီးတူၺ်းၼႆ မၼ်းတေပဵၼ်ႁိုဝ် မၼ်းၸွင်ႇမၼ်းတေဝဝ်ႇႁႃႉၼႆ။ ပေႃးပွင်ႇၼႆ မၼ်းဝဝ်ႇ မၼ်းမီးသင်ၼႆ။ ဢၼ်တီႈမၼ်းမီးၼႆႉ မၼ်းဝူၼ်ႉႁႂ်ႈပဵၼ်တုၵ်ႉၶ တိၵ်းတိၵ်းလူး။ ၵမ်းပျေႃႇ ၵမ်းတုၵ်ႉၶ ၵမ်းတုၵ်ႉၶ ၵမ်းမူၼ်ႈၼႆ ၵမ်းမႃးဝူၼ်ႉလွင်ႈတၢင်းၼႃႈ ဢသင်ၸေႃႇဝႆႉၼႃႇ။ ဢၼ်ၼႆႉ ပေႃးဝူၼ်ႉလွင်ႈတၢင်းလင်ၼႆ ႁၼ်တုၵ်ႉၶဝႆႉ။ ၵမ်ႈၼမ်ၼႆႉ သႂ်ႇဢဝ်ၼႆႉ ၵမ်းပေႃးဝူၼ်ႉၵႂႃႇတၢင်းလင်ၼႆၵေႃႈ ဢဝ်လွင်ႈတၢင်းလင်မႃးပဵၼ်တုၵ်ႉၶၼႆတိၵ်းဢႃႈ။ ၵေႃႈၼႆ ၸင်ႇႁဵတ်းႁိုဝ်ၼႆ သမ်ႉဝူၼ်ႉၵႂႃႇတၢင်းၼႃႈ မိူဝ်းၼႃႈမႃး တေၶႅမ်ႉၵႂႃႇ တေလီယူႇၵႂႃႇ တေမၢၵ်ႈမီးလီပဵၼ်ယူႇၵႂႃႇ မိူဝ်းၼႃႈမႃးတႄႉ ဝၼ်းၼိုင်ႈ ဝၼ်းၼိုင်ႈၵေႃႈ တေရူၺ်းဢွၵ်ႇၵႂႃႇ တေပဵၼ်သထေးလူင်ဢွၵ်ႇၵႂႃႇၼႆႉ။ တႄႉၵေႃႈ ႁဵတ်းၵႂႃႇႁဵတ်းမႃး ဢမ်ႇၸၢင်ႈႁဵတ်းသိုဝ်ႈဢႃႈ။ ဝၼ်းၼႃႈၵေႃႈဢမ်ႇမီး လိူၼ်ၼႃႈၵေႃႈဢမ်ႇမီး ပီၼႃႈၵေႃႈဢမ်ႇမီးဢႃႈ ၵမ်းၼႆႉ ၸၢတ်ႈၼႃႈမႃး တေၶႅမ်ႉဢွၵ်ႇၵႂႃႇၼႆႉ မၼ်းဢမ်ႇၸၢင်ႈဢဝ်ၸၢတ်ႈၼႆႉ ဢဝ်ၸၢတ်ႈၼႃႈၼၼ်ႉၵွၼ်ႇ။ ဝူၼ်ႉတေႃႇတေဢဝ်မႃးပဵၼ်ဢၼ်လဵဝ် မိူၼ်ဢၼ်သိူဝ်းၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼၼ်ႉၵေႃႈ ဝေႇလႃႇမၼ်းပဵၼ်လွင်ႈတႄႉ ႁဝ်းၶႂ်ႈႁဵတ်းသင် ၶႂ်ႈပဵၼ်သင် ၶႂ်ႈမီးၸိူင်ႉႁိုဝ်ၼႆၵေႃႈ တေလႆႈႁဵတ်းပၸ်ႉၸုပၼ်ႇၽွင်းယၢမ်းလဵဝ်ၼႆႉ ဢၼ်ၼႆႉမၼ်းႁၼ်လႆႈလီလီ။ တႄႉၸင်ႇဝႃႈ ဢၼ်ႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ၸိၵ်းပဵၼ်ယွတ်ႈပဵၼ်ၸွမ်မၼ်း တီႈၵေႇသုတ်းမၼ်းၼႆႉၵေႃႈ မၼ်းတူၵ်းမႃးၼႆႉၵေႃႈ မၼ်းၸဵပ်းဢႃႈ။ တႄႉပေႃးယင်းဢၢၼ်းထိုင်ၼိပ်ႉပၢၼ်ႇယဝ်ႉၼႆႉ ပေႃးႁဝ်းဢမ်ႇလႆႈၼိပ်ႉပၢၼ်ႇၼႆႉၵေႃႈ တီႈၵေႇသုတ်းႁဝ်းၵေႃႈ ယူႇမိူင်းၽီလႆႈၼႃႇ။ ႁဝ်းတူၵ်းမႃးမိူင်းၽီမိူင်းသၢင်ၼႃႇ မၼ်းၵေႃႈသၵ်ႉသႃႇ မၼ်းၵေႃႈၶႅၼ်းၼႃႇ။ ႁဝ်းသမ်ႉယင်းဢၢၼ်းဝႃႈ ႁဝ်းၶႂ်ႈပဵၼ်ၵူၼ်းလီတီႈၼႆႈတႄႉ ၼိပ်ႉပၢၼ်ႇပႆႇၶႂ်ႈမိူဝ်းတိူဝ်ႉ။ ပေႃးတေႁဵတ်းတႄႉတႄႉတႄႉ ဢမ်ႇပႆႇၶႂ်ႈႁဵတ်းတိူဝ်ႉ ဢမ်ႇပႆႇၶႂ်ႈမိူဝ်းတိူဝ်ႉၼႆႉ ပေႃးမၼ်းယိူင်းၸူးတႄႉ ယိူင်းၸူးမိူင်းၽီ ယိူင်းၸူးပဵၼ်ၵူၼ်းၼင်ႇၶဝ် ၵူၺ်းၵႃႈ မၼ်းသမ်ႉဢမ်ႇလႆႈ ႁဝ်းတေႁဵတ်းႁိုဝ်လႃႇ။ ၶိုၼ်းဢဵၼ်းဢၢၼ်းတၢင်းၼိူဝ် ႁႂ်ႈလူင်းတၢင်းတႂ်ႈ ဢၼ်ဝႃႈၼၼ်ႉၼႃႇ ပဵၼ်ဢၼ်ၼၼ်ႉၼႃႇ။ လႄႈ ပေႃးဢမ်ႇမႃးၽိုၵ်းသၢင်ႈတိုဝ်းၵမ်ဢဝ် ဢၼ်ဝႃႈၼၼ်ႉ ႁဝ်းမီးဢုတ်ႉၸႃႇရတၼႃႇ ငိုၼ်းၶမ်းလူႇၵႃႈႁိုဝ်ၼႆၵေႃႈ မၼ်းသိုဝ်ႉလႆႈၼၼ်ႉၼႃႇ ၵၢၼ်ယိူင်းၼႆႉၼႆႉ ၵၢၼ်တြႃးၼႆႉ သိုဝ်ႉၸဵပ်းၵၼ်လႆႈလူး။ ပေႃးလႆႈတႄႉၵေႃႈ ၶႂ်ႈသိုဝ်ႉၶႂ်ႈၶၢႆၵၼ်ယူႇ။ မၢင်ၵေႃႉ မိူဝ်ႈမၼ်းၼင်ႈ မၼ်းၸဵပ်းၶၢၼ်ၸႂ်ၼၼ်ႉၼႆႉ ၶႂ်ႈၶၢႆဢေႃႈ။ ၶႂ်ႈၶၢႆဢေႃႈ မၼ်းယင်းၶႂ်ႈ ပေႃးပိူၼ်ႈဢဝ်ၼႆႉ မၼ်းယင်းတေပၼ်ငိုၼ်းပိူၼ်ႈၵွၼ်ႇၼႃႇ။ ယႃႇပေဝႃႈၶႂ်ႈၶၢႆတိူဝ်ႉ။ ၼႆႉဝႃႈၶၢႆဢဝ် ပိူၼ်ႈၶႂ်ႈသိုဝ်ႉၼင်ႇၵဝ်ႇၼႃႇ။ ၵူၺ်းၵႃႈ ဢၼ်ၵူၼ်းၶႂ်ႈလႆႈတြႃး ၶႂ်ႈသိုဝ်ႉဢဝ်ၼင်ႇၵဝ်ႇ။ ပေႃးမၼ်းမႃးၼင်ႈႁၼ်ၸဵပ်းၼႆႉ ပေႃးၵူၼ်းပွင်ႇသႅင်လႅင်းသႅင်တြႃးၼႆႉ မီးၵိူဝ်ၶႂ်ႈသိုဝ်ႉဢဝ်မူတ်းမူတ်းဢႃႈ။ ၵူၼ်းဢၼ်ၶႂ်ႈပၼ်တႄႉ ၶႂ်ႈသိုဝ်ႉၵေႃႈ ဢမ်ႇပဵၼ်သင်ဢႃႈ တေပၼ်လၢႆၼင်ႇၵဝ်ႇ။ ယဝ်ႉၵေႃႈ တေၸၢင်ႈပၼ်ၼၼ်ႉၵွၼ်ႇဢႃႈ။ မၼ်းႁဵတ်းလႆႈၼႃႇၼႆႉ ပေႃးမၼ်းၶၢမ်ႇ တႄႉသင်ဝႃႈ မၼ်းသိုဝ်ႉၵၼ်လႆႈ ပၼ်ၵၼ်လႆႈ ယွၼ်းဢဝ်လႆႈၼႆတႄႉၵေႃႈ ႁဝ်းတႄႉတေဢမ်ႇၵိုတ်းလႆႈယဝ်ႉ ၵႂႃႇၸွမ်းၽြႃးမူတ်းယဝ်ႉ။ ပေႃးမၼ်းယွၼ်းမိူၼ်ၼင်ႇႁဝ်းယွၼ်းလႆႈၼၼ်ႉ ၵႂႃႇၸွမ်းၽြႃးမူတ်းယဝ်ႉဢႃႈ။ ပေႃးၽြႃးပဵၼ်ၸဝ်ႈပၼ်လႆႈၼႆၵေႃႈ မၼ်းၸဝ်ႈၵေႃႈ လူဝ်ႇသေၶိင်ႇၶႃႈ ၶၢဝ်းယၢမ်းၼႆႉ မႃးႁေႃးတြႃး ယူႇတင်းဝၼ်းတင်းၶိုၼ်းယူႇယဝ်ႉဢႃႈ။ ၽြႃးၵေႃႈ ၼိပ်ႉပၢၼ်ႇၼႆႉၵေႃႈပၼ်ၼႃႇ ၼႆၵေႃႈ လူဝ်ႇႁေႃးတြႃးႁိူဝ်ႉလၢႆလၢႆဢႃႈ။ ၵူၼ်းၵေႃႈ ဢမ်ႇႁႂ်ႈၶၢင်ႉၼႆၵေႃႈ ၵႂႃႇမူတ်းယဝ်ႉ။ မၼ်းပဵၼ်လႆႈၼၼ်ႉၼႃႇ လိူဝ်သေဝႃႈ မွၵ်ႇၼႄသဵၼ်ႈတၢင်းၼႆႉၼႃႇ။ ႁဝ်းတေႁဵတ်းဢမ်ႇႁဵတ်း ႁဝ်းတေၸၢင်ႈတိုဝ်းၵမ်ဢမ်ႇၸၢင်ႈ ဢၼ်ၼၼ်ႉမၼ်းမီးတီႈႁဝ်းၼႃႇ။ ပၢၵ်ႇၼႄသဵၼ်ႈတၢင်းၼၼ်ႉၼႃႇ။ ပေႃးႁဵတ်းၸိူင်ႉၼႆၼႆႉ မၼ်းလီ မၼ်းလီဢွၼ်ႁဝ်းတူၵ်းတၢင်းတႂ်ႈ။ သဵၼ်ႈတၢင်းမၼ်းမီးဝႆႉႁႃႈသဵၼ်ႈၼၼ်ႉၼႃႇ။ ပေႃးႁဵတ်းၽိတ်းသိၼ်ႁႃႈ တီႈပႄႇသုတ်းမၼ်းၼႆႉ လူင်းဢပႄႇသီႇၽုမ်ႇမိ သတ်ႉတရိတ်ႉသၢၼ်ႇ ပဵတႃႇ ဢသုရၵၢႆႇ ၼႃႇရၢႆးၼႆႉ။ ပေႃးမီးသိၼ် မေႃယိုၼ်ႈမေႃလူႇပၼ်ပိူၼ်ႈၼႆႉ ၶိုၼ်းလီၵိူတ်ႇပဵၼ်ၵူၼ်းၼႆႉ။ ပေႃးမီးသိၼ်ႁႃႈ ၵႆႉၵႆႉလူႇ ၵႆႉၵႆႉတၢၼ်း ၵႆႉဢဝ်သိၼ်ပႅတ်ႇသေႇသေႇၼႆႉ တေလႆႈပဵၼ်ၽီၼႃႇ။ ပေႃးႁဵတ်းသမထ တေလႆႈၵႂႃႇပဵၼ်သၢင်ၼႃႇ။ ပေႃးႁဵတ်းဝိပသ်သၼႃႇၼႆႉ တေလႆႈၵႂႃႇသဵၼ်ႈတၢင်းၼိပ်ႉပၢၼ်ႇ ပဵၼ်ဢရိယႃႇ။ ဢရိယႃႇၼႆႉ ပွင်ႇဝႃႈ ဢမ်ႇပွၵ်ႈၶိုၼ်းတၢင်းလင်ၼႃႇ။ ၼႆႉ ၽြႃးပဵၼ်ၸဝ်ႈႁဝ်းၸီႉၼႄယဝ်ႉၼႃႇ။ ႁဝ်းတေႁဵတ်းၸိူင်ႉ ႁဝ်းတေပွၵ်ႈတၢင်းလင်တိၵ်းတိၵ်းႁႃႉ ၼၼ်ႉၵေႃႈ ႁဝ်းတေၶိုၼ်းသိုပ်ႇတၢင်းၼႃႈႁႃႉ။ ႁဝ်းတေၶတ်းၸႂ်ၵႂႃႇတၢင်းၼႃႈႁႃႉ။ ၼၼ်ႉၵေႃႈ ႁဝ်းတေယူႇတီႈၵဝ်ႇလႄႈ ယူႇၸွမ်းႁိူၼ်းၵဝ်ႇ ႁဝ်းပွၵ်ႈႁိူၼ်းၵဝ်ႇတိၵ်းတိၵ်းႁႃႉ။ ႁဝ်းတေႁႃတီႈမႂ်ႇ ဢၼ်ၶႅမ်ႉလိူဝ်ပိူၼ်ႈ ႁဝ်းဢမ်ႇပႆႇယၢမ်ႈမိူဝ်းၼၼ်ႉႁႃႉၼႆ။ ဝူၼ်ႉဝႃႈၸိူင်ႉၵေႃႈ တေၶႂ်ႈၵေႃႉလႂ်ၵေႃႉၼၼ်ႉၵေႃႈ ၶႂ်ႈၵႂႃႇႁၼ်တီႈဢၼ်ႁဝ်းဢမ်ႇပႆႇယၢမ်ႈႁၼ် တီႈႁဝ်းဢမ်ႇပႆႇယၢမ်ႈႁွတ်ႈယၢမ်ႈထိုင် ယုမ်ႇယမ်ဝႃႈၸိူင်ႉၼၼ်။ မိူင်းပျေႃႇ ဢၼ်တီႈဢၼ်ႁဝ်းယၢမ်ႈႁွတ်ႈယၢမ်ႈထိုင် ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတၼၼ်ႉ ၵေႃႉလႂ်ၵေႃႈ ထၢင်ႇဝႃႈ ဝူၼ်ႉဝႃႈ ၶႂ်ႈၵႂႃႇတီႈၼၼ်ႈၼႃႇ။ ႁိူၼ်းၵဝ်ႇတႄႉ ဢၼ်ဝႃႈၼၼ်ႉ ႁိူၼ်းဢပႄႇသီႇၽုမ်ႇမိ ယႃႇပေထၢင်ႇဝႃႈ မၼ်းပဵၼ်ၵူၼ်း ပဵၼ်မိူင်းၵူၼ်းဢမ်ႇၸႂ်ႈ မိူင်းၽီဢမ်ႇၸႂ်ႈ ႁိူၼ်းၵဝ်ႇဢၼ်ဝႃႈၼၼ်ႉ ႁိူၼ်းၵဝ်ႇဢၼ်တႄႉတႄႉ ဢၼ်ႁဝ်းယၢမ်ႈယူႇသေႇသေႇၼၼ်ႉ ပဵၼ်ဢပႄႇသီႇၽုမ်ႇမိ။ ဢၼ်ႁဝ်းမႃးၵိူတ်ႇ မိူင်းၵူၼ်းၼႆႉ မိူၼ်ၼင်ႇႁဝ်းၵႂႃႇၶဝ်ႈၵၢတ်ႇဢႃႈ ႁဝ်းၶႂ်ႈလႆႈသင်ၵေႃႈ ႁဝ်းလူဝ်ႇလိူၵ်ႈသိုဝ်ႉဢဝ်ၼၼ်ႉၼႃႇ လူဝ်ႇလိူၵ်ႈႁဵတ်းဢဝ်ၼၼ်ႉၼႃႇ။ ၵႃႈၼၼ်ႉၼႆႉ ႁဝ်းၶႂ်ႈပဵၼ်သင်ၵေႃႈ တေလႆႈမႃးယူႇၼႂ်းမိူင်းၽူင်းၶၢင်။ ဢၼ်ႁဝ်းၵႂႃႇပဵၼ် ယၢမ်ႈပဵၼ်ၵႂႃႇပဵၼ်ၽီပဵၼ်သၢင်မၼ်းၼၼ်ႉ မိူၼ်ႁဝ်းၵႂႃႇၼွၼ်းႁေႃတႄႇဝႃႈ ႁေႃတႄႇႁႃႈလၢဝ်ၼႆႉ သၢမ်လၢဝ်ၼႆႉ ၸဵတ်းလၢဝ်ၼႆႉ ပေႃးငိုၼ်းသဵင်ႈဝၼ်း လိုမ်းပွၵ်ႈႁိူၼ်းၼႃႇ ငိုၼ်းသဵင်ႈၵေႃႈ ႁဝ်းဢမ်ႇယူႇလႆႈ ႁေႃတႄႇၼၼ်ႉ။ မိူၼ်ၸိူင်ႉၼၼ်ၼႆဝႃႈ ဢၼ်ႁဝ်းၵႂႃႇယူႇမိူင်းၽီမိူင်းသၢင်ၼႆႉ ဢမ်ႇၸႂ်ႈဝႃႈပဵၼ်ႁိူၼ်းႁဝ်းဝႃႈ။ ႁဝ်းၵႂႃႇၼွၼ်းႁေႃတႄႇ ႁူင်းလိုဝ်ႈသဝ်း ၸူဝ်ႈၵႅပ်ႉၸူဝ်ႈၶၢဝ်း ငိုၼ်းသဵင်ႈၵေႃႈပွၵ်ႈၼၼ်ႉၼႃႇ။ ဢၼ်ႁိူၼ်းၵဝ်ႇႁဝ်းတႄႉတႄႉ မၼ်းပဵၼ်ႁိူၼ်းဢပႄႇသီႇၽုမ်ႇမိ။ တေႁဵတ်းၸိူင်ႉႁိုဝ် ႁဝ်းတေၵႂႃႇႁႃႁိူၼ်းတႄႉႁဝ်းဢႃႈ။ တီႈဢၼ်ႁဝ်းဢမ်ႇပႆႇယၢမ်ႈႁွတ်ႈယၢမ်ႈထိုင်ၼၼ်ႉ ၵွပ်ႈပိူဝ်ႈႁိူၼ်းတႄႉႁဝ်းၼႆႉ ဢမ်ႇပႆႇယၢမ်ႈႁွတ်ႈယၢမ်ႈထိုင်ဢႃႈ။ ၼႆႉၵေႃႈ ပေႃးပွင်ႇၸႅင်ႈလႅင်းၸႂ်ၼႆၵေႃႈ ၽႂ်ၵေႃႈၶႂ်ႈလႆႈဝႃႈ မၼ်းတႄႉဝႃႈၼၼ်။ မၼ်းပဵၼ်ၼိၸ်ႉၸ ဢမ်ႇလူႉဢမ်ႇလႅဝ်၊ ပဵၼ်သၼ်ႇတိသုၶ ဢမ်ႇမီးလွင်ႈတၢင်းတုၵ်ႉၶ၊ ပဵၼ်ဢမတထၢတ်ႈ ဢမ်ႇၸႂ်ႈပဵၼ်ဢၼတ်ႉတ၊ မၼ်းပဵၼ်ဢမတ။ ၵူၺ်းၵႃႈ ၵၢၼ်ႁဵတ်းၼႆႉ တေလႆႈႁဵတ်းဢၼတ်ႉတ၊ တႃႇတေလႆႈမႃးဢမတၼၼ်ႉ တေလႆႈႁူႉၸၵ်းဢၼတ်ႉတ၊ တႃႇတေလႆႈမႃးသၼ်ႇတိသုၶၼၼ်ႉ တေလႆႈႁူႉၸၵ်းတုၵ်ႉၶ၊ တႃႇတေလႆႈမႃးၼိၸ်ႉၸၼၼ်ႉၼႆႉ တေလႆႈႁူႉႁၼ်ဝႃႈ မၼ်းပဵၼ်ဢၼိၸ်ႉၸ။ ပေႃးႁၼ်ဢၼိၸ်ႉၸၼႆၵေႃႈ မၼ်းတေလႆႈမႃးလွင်ႈတၢင်းၼိၸ်ႉၸ၊ ပေႃးႁၼ်တုၵ်ႉၶၼႆၵေႃႈ မၼ်းတေလႆႈမႃးလွင်ႈတၢင်းသၼ်ႇတိသုၶ၊ ပေႃးႁၼ်ဢၼတ်ႉတၼႆၵေႃႈ မၼ်းတေလႆႈမႃးဢမတ။ မၼ်းမီးလွင်ႈတၢင်းသၢၼ်ၶတ်းၵၼ် ၸိူင်ႉၼႆဝႆႉ။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးၸဵပ်းမႆႈၶႆႈၼၢဝ် ဢၼ်ဢမ်ႇၸဵပ်းမႆႈၶႆႈၼၢဝ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီး။ မၼ်းပဵၼ် ပေႃးၼႂ်းသႃႇသၼႃႇပုတ်ႉထၼႆႉ မၼ်းပဵၼ်ၸိူင်ႉၼႆ။ ၽႂ်ၵေႃႈၸူၼ်းၵၼ်ႁႃၼႆႉ ၼႂ်းလူၵ်ႈလေႃးၵ ၶႂ်ႈမၼ်းမၼ်ႈၶိုၼ်းၼႆႉ မီးၶိူဝ်းလႂ်ဢၼ်ဢမ်ႇႁႃ မီးသႃႇသၼႃႇဢၼ်လႂ်ဢမ်ႇႁႃ ပိူဝ်ႈတႃႇႁႃၶိုၼ်းၵေႃႈဢမ်ႇယၢပ်ႇ။ ၼႆႉ ပေႃးဢမ်ႇယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆႉ ပိၺ်ႇၺႃႇ သီႇလ သမႃႇထိၼႆႉ ၵေႃႈလႄႈၵေႃႈ ၼႂ်းၽႃႇသႃႇလႂ် ၽႃႇသႃႇလႂ်သေဢမ်ႇဝႃႈ ၼႂ်းလူၵ်ႈၵမ်ႇၽႃႇ ၼႂ်းလုမ်ႈၾႃႉ ဢၼ်ပိူၼ်ႈၶိုတ်းၵၢပ်ႈၶိုတ်းပၢၼ် ၽွင်းယၢမ်းလဵဝ်ၼႆႉ ၵေႃႈလႄႈၵေႃႈ ၶႂ်ႈႁႃ ယႃႈယႃဢၼ်ဢမ်ႇထဝ်ႈၼၼ်ႉ ႁႂ်ႈမၼ်းၼုမ်ႇသေႇသေႇၼၼ်ႉ ဢမ်ႇမီးၽႂ်ႁႃလႆႈတိူဝ်ႉ။ ၶႂ်ႈႁႃၸိူဝ်းၵေႃႈႁႃ မၼ်းတိုၼ်းဢမ်ႇလႆႈ။ မၼ်းတိုၼ်းတေႁူႉဝႃႈ ပဵၼ်ဢၼိၸ်ႉၸၵူၺ်း။ ဢၼ်ဝႃႈဢၼိၸ်ႉၸ မၼ်ႈၶိုၼ်းၼႆႉ မၼ်းတိုၼ်းဢမ်ႇမီး။ တွၼ်ႈလူၵ်ႈၵမ်ႇၽႃႇ တီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ ယင်းတေလုၵ်ႉပဵၼ်ၾႆးမႆႈၼႆႉ ဢမ်ႇၸႂ်ႈဝႃႈ လူၵ်ႈၼႂ်းလေႃးၵၼႆႉၼႆႉ တေႃႇထိုင်မိူင်းၽီမိူင်းသၢင် ယင်းတေမႆႈၼႆႉ။ ဢၼ်ႁဝ်းတႄႉ မၼ်းတေၵႂႃႇၶလႃႇႁင်းလႃႇ မၼ်းတိုၼ်းဢမ်ႇၶလႃႇႁင်းလႃႇ။ ၵွပ်ႈပိူဝ်ႈၼၼ် ၼႂ်းၶိူဝ်းလႂ်သေဢမ်ႇဝႃႈ ပိူၼ်ႈဢွၼ်ၵၼ်ႁႃ ႁႃၵိုဝ်းၵေႃႈ မၼ်းဢမ်ႇယၢပ်ႇ။ မၼ်းတၢၼ်ႇထုၵ်ႇတီႈမၼ်းၼၼ်ႉၼႃႇ၊ မၼ်းထုၵ်ႇၶူမ်းမၼ်းၼၼ်ႉၼႃႇ၊ မၼ်းၶူမ်းတီႈၼိုင်ႈ သမ်ႉၵႂႃႇတႃးတီႈၼိုင်ႈၼၼ်ႉၼႃႇ။ တွင်ႉၸဵပ်း သမ်ႉၵႂႃႇၵိၼ်ယႃႈႁူဝ်ၸဵပ်းၼၼ်ႉၼႃႇ၊ ပဵၼ်ၸိူင်ႉၼၼ်။ ႁူဝ်ၸဵပ်း သမ်ႉၵႂႃႇၵိၼ်ယႃႈတွင်ႉၸဵပ်း မၼ်းဝႃႈၼၼ်ႉၼႃႇ။ ၶူမ်းတီႈႁူဝ် သမ်ႉၵႂႃႇတႃးတီႈတွင်ႉၼၼ်ႉၼႃႇ။ မၼ်းဢမ်ႇၸႂ်ႈမဵဝ်းမၼ်းၼေႃႈ။ ၵေႃႈလႄႈ ၵေႃႈၶႂ်ႈႁႃဢၼ်သုၶတႄႉတႄႉၼၼ်ႉ ဢၼ်မီးလွင်ႈတၢင်းတုၵ်ႉၶမႃးယႃႉၵဝ်းၼိၸ်ႉၸင်ႇၼၼ်ႉ ဝႃႈလႆႈ ပိူၼ်ႈႁႃၸိူဝ်းၵေႃႈ မၼ်းတိုၼ်းသုၶလႆႈ။ မိူဝ်ႈမၼ်းပျေႃႇ မိူဝ်ႈမၼ်းမူၼ်ႈတႄႉ သုၶၸူဝ်ႈၵႅပ်ႉၸူဝ်ႈၶၢဝ်း ဝၢႆးသေၼၼ်ႉမႃးၵေႃႈ တုၵ်ႉၶၼႃႇ။ ဢၼ်ဝႃႈတေတုၵ်ႉၶ သုၶသေႇသေႇၼႆႉ ၽႂ်ၵေႃႈႁႃဢဝ်သေ ပိူဝ်ႈၵႃႈႁႃမၼ်းဢမ်ႇၸပ်းမဵဝ်းမၼ်းၼၼ်ႉၼႃႇ။ ပေႃးဢမ်ႇၸပ်းမဵဝ်းမၼ်းၵေႃႈ ဝၢႆးမႃးၵေႃႈ သမ်ႉတုၵ်ႉၶထႅင်ႈၼႆၼႃႇၵေႃႈ။ ဢၼ်သုၶ တီႈဢၼ်ၵူၼ်းၼႂ်းလူၵ်ႈလေႃးၵႁႃၼႆႉ မၼ်းလႆႈဢွၵ်ႇဝႃႇဢွၵ်ႇႁႅင်းၼႃႇ။ မၼ်းလႆႈႁဵတ်းလႆႈသၢင်ႈလႆႈပွင် လႆႈမီးလွင်ႈလေႃးၽ တေႃးသ မေႃးႁ မႃႇၼ ဢွၵ်ႇမႃး သမ်ႉဢိမ်ႇမႃး ဢမ်ႇဢိမ်ႇလူး။ ဢၼ်သုၶ ၼႂ်းလူၵ်ႈလေႃးၵႁႃမၼ်းၼၼ်ႉ သမ်ႉၶႂ်ႈမၼ်းမၼ်ႈၵိုမ်းပဵၼ်ဢမတ။ ၸူၼ်းၵၼ်ႁႃဝႃႈ ယႃႈယႃဢမ်ႇတၢႆဝႃႈ ယႃႈယႃၽီဝွၵ်ႇဝႃႈ ပေႃးၵိၼ်ယဝ်ႉဢမ်ႇတၢႆဝႃႈ ၸိူင်ႉၼႆ ဢွၼ်ၵၼ်ႁႃဝႃႈ ၼႂ်းလူၵ်ႈလေႃးၵၼႆႉ ႁႃၸိူဝ်းၵေႃႈဢမ်ႇယႃႉ တိုၵ်ႉတေတၢႆၼႆႉ ပဵၼ်သႃႇဝုၼ်ႇလူင် သႃႇမႃႉလူင် မေႃယႃၵတ်ႉၶႅၼ်ႇၵႃႈႁိုဝ်ၵေႃႈ ဢမ်ႇပူၼ်ႉလူး တၢင်းတၢႆၼႆႉ ဢမ်ႇမီးၽႂ်လွၼ်ႈလႆႈ။ ၵွပ်ႈပိူဝ်ႈၼၼ် မၼ်းႁႃၸပ်းမဵဝ်းမၼ်းၼၼ်ႉၼႃႇ။ ပေႃးဝႃႈ ၼႂ်းသႃႇသၼႃႇပုတ်ႉထႁဝ်းၼႆႉ ပေႃးဝႃႈၶႂ်ႈမၼ်ႈၵိုမ်းၼႆ လူဝ်ႇႁူႉၸၵ်းဢၼ်မၼ်းမၼ်ႈၵိုမ်းဝႃႈ။ ပေႃးၶႂ်ႈပဵၼ်သုၶတႄႉၼႆ လူဝ်ႇႁူႉၸၵ်းတုၵ်ႉၶဝႃႈ။ ပေႃးၶႂ်ႈပဵၼ်ဢမတထႃႇတႄႉၼႆ လူဝ်ႇႁူႉၸၵ်းဢၼတ်ႉတဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ မၼ်းၵိုမ်းမီးၸိူဝ်ႉလွင်ႈ ယဵၼ်းပႆၵႂႃႇယိုတ်းယပ်းၵပ်းမၼ်း မၼ်းဝႆႉ မၼ်းတိုၼ်းမီးလွင်ႈတၢင်းပဵၼ် ပဵၼ်လူႉလူႉလႅၵ်ႈလၢႆႈၶၢႆႉၵႂႃႇယူႇ ႁွင်ႉဝႃႈဢၼိၸ်ႉၸ။ ဢၼ်ဝႃႈၼႂ်းရုပ်ႈၼၢမ်ႇၶၼ်ႇထႃႇ ဢၼ်ဝႃႈဢၼ်လႂ် လႆႈပုင်ႇလႂ်ၵေႃႈယဝ်ႉယဝ်ႉ ဢၼ်ဝႃႈ သုၶ ဢၼ်ဝႃႈၼႆႉ မၼ်းတိုၼ်းဢမ်ႇမီး၊ မၼ်းပဵၼ်တုၵ်ႉၶသဵင်ႈသဵင်ႈ၊ မၼ်းထုၵ်ႇလီဢဝ်မႃးယိုတ်းယပ်းၵပ်းမၼ်ႈဝႆႉ၊ ထုၵ်ႇလီပွႆႇၽႃႈဝၢင်းဝႆႉ။ တီႈဢၼ်ႁဝ်းတိတ်းၸပ်းၵပ်းႁဝ်းဝႆႉသေႇသေႇ၊ ယႃႇပေဝႃႈတၢင်ႇၸိူဝ်ႉတၢင်ႇလွင်ႈ၊ ယႃႇပေဝႃႈၶူဝ်းၶွင်တၢင်းၼွၵ်ႈ တေႃႇၼင်ႇတူဝ်ႁဝ်းၼႆႉၵေႃႈ ပေႃးပဵၼ်ၵွင်တုၵ်ႉၶလူင်ယဝ်ႉ၊ ၵႂႃႇတၢင်းလႂ် သဝ်းတၢင်းလႂ် ႁိုဝ်ဝႃႈ မွႆႈဝႃႈ ပဵၼ်ဝတ်းပဵၼ်ဢႆဝႃႈ ယေႃးၵႃႇ တၢင်းၸဵပ်းတၢင်းမႆႈဝႃႈ တွင်ႉၸဵပ်းႁူဝ်ၶႅၼ်းဝႃႈ မၼ်းတိုၼ်းပဵၼ်တုၵ်ႉၶမၼ်းယဝ်ႉ။ မၼ်းတေမီးဢၼ်လႂ်ပဵၼ်သုၶတႄႉ။ မၼ်းပဵၼ်တုၵ်ႉၶ။ ၵူၺ်းၵႃႈ မၼ်းပဵၼ်တုၵ်ႉၶသေတႃႉၼႆၵေႃႈ ယူႇၸွမ်းမၼ်းၵေႃႈ ႁဝ်းဢမ်ႇတိတ်းမၼ်း ဢမ်ႇၵူဝ်မၼ်းၼႃႇ တုၵ်ႉၶၼၼ်ႉ။ သုၶၼၼ်ႉ ယူႇၸွမ်းမၼ်းၼႆၵေႃႈ ဢမ်ႇတိတ်းမၼ်း။ ပေႃးႁဝ်းႁူႉၸၵ်းဝႃႈ ဢမ်ႇၵူဝ်တုၵ်ႉၶ မေႃယူႇၸွမ်းတုၵ်ႉၶၼႆၵေႃႈ ႁဝ်းတေလႆႈမႃးလွင်ႈတၢင်းသၼ်ႇတိသုၶ၊ ႁဝ်းတေလႆႈမႃးလွင်ႈတၢင်းသိူဝ်းသႃႇၸႂ်။ ပေႃးႁူႉၸၵ်းဢၼတ်ႉတသၽႃႇဝ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလူးၼႆ မၼ်းပဵၼ်ဢၼတ်ႉတလူးၼႆ ႁဝ်းတေလႆႈမႃးဢမတထႃႇ။ ၶွင်ဢၢၼ်ႇၸွင်ႇလႆႈႁူႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ မၼ်းဝႃႈၸိူင်ႉၼႆ ရုပ်ႈၼၢမ်ႇၶၼ်ႇထႃႇၼႆႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ဢမ်ႇမၼ်ႈၵိုမ်းဝႃႈ။ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၸွင်ႇမၼ်းမၼ်ႈၵိုမ်းႁိုဝ် တူၺ်းလီလီ။ မိူဝ်ႈႁဝ်းတိုၵ်ႉလဵၵ်ႉလဵၵ်ႉၼႆႉ ပဵၼ်ဢၼ်ၼိုင်ႈလူး။ မိူဝ်ႈႁဝ်းတိုၵ်ႉယူႇၼႂ်းတွင်ႉၼၼ်ႉ ထိုင်တီႈၵိူတ်ႇမႃးၼႆႉ တိုၵ်ႉပဵၼ်ထႅင်ႈဢၼ်လူး။ ထိုင်တီႈၵွႆးၵွႆးယႂ်ႇမႃးၼႆႉ ပဵၼ်မႃးလဵဝ်လဵဝ်ၼႃႇ တေႃႇထိုင်မိူဝ်ႈလဵဝ်ၼႃႇ။ ႁဝ်းၵေႃႈယၢမ်ႈပဵၼ်လုၵ်ႈဢွၼ်ႇ ယၢမ်ႈယူႇၼႂ်းတွင်ႉ ပဵၼ်လုၵ်ႈဢွၼ်ႇ ယႂ်ႇမႃး ပဵၼ်ဝၢဝ်ႇပဵၼ်သၢဝ် ပထမဢယွႆႇ တုတိယဢယွႆႇ တတိယဢယွႆႇ မၼ်းထဝ်ႈမႃးၵူႈဝၼ်းၼႃႇ။ ပေႃးတေဝႃႈတႄႉတႄႉၵေႃႈ ပေႃးတေဝႃႈ တၢင်းႁၢင်ႈၸႃႉၵေႃႈ ပေႃးတေဢဝ်လွင်ႈတၢင်းႁၢင်ႈၸႃႉဝႃႈ ထဝ်ႈမႃးၵူႈဝၼ်း ၵိူင်းမႃးယူႇၵူႈဝၼ်းၼႆႉ လွင်ႈမႃးယူႇၵူႈဝၼ်းၼႆႉ ၼႆႉႁွင်ႉဝႃႈ ၵႂၢမ်းႁၢင်ႈၸႃႉ။ တႄႇပေႃးၵႂၢမ်းႁၢင်ႈလီၼႆႉ ပေႃးဝႃႈ ဢမ်ႇမၼ်ႈၵိုမ်းၼႆႉ ပဵၼ်ဢၼိၸ်ႉၸၼႆႉ ပေႃးၵႂၢမ်းႁၢင်ႈလီၼႆႉ ပေႃးၵႂၢမ်းႁၢင်ႈၸႃႉၼႆႉ ထဝ်ႈမႃးယဝ်ႉဢႃႈ ၵႄႇမႃးယဝ်ႉ ထဝ်ႈမႃးယဝ်ႉဢႃႈ ဢၢႆႈထဝ်ႈဢီႈထဝ်ႈဢႃႈ တူႈပူႇတူႈထဝ်ႈဢႃႈ ပဵၼ်မႄႈထဝ်ႈ ပေႃႈထဝ်ႈမူတ်းယဝ်ႉဢႃႈ ဢီႈပူႇဢီႈယႃႈဢီႈၼႃႈဢီႈမူတ်းယဝ်ႉဢႃႈ မၼ်းပဵၼ်ၵႂၢမ်းႁၢင်ႈၸႃႉၼႃႇ ၼၼ်ႉတႄႉ ဢၼိၸ်ႉၸၼႆႉ မၼ်းပဵၼ်ၵႂၢမ်းႁၢင်ႈလီၼႃႇ ၸွင်ႇဝႃႈ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆႉ ၽယထေႇၼဝႃႈ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇဝႃႈ ႁဵတ်းသင်လႄႈဝႃႈၼၼ်ၼႆႉ ပေႃးႁဝ်းတူၺ်းၸိူဝ်းလႃႇ ပေႃးပိူၼ်ႈဝႃႈႁဝ်းထဝ်ႈ ႁဝ်းသမ်ႉၶႂ်ႈႁဵတ်းႁၢင်ႈၵေႃႈလႆႈ ၼင်ႇႁိုဝ်မၼ်းတေဢမ်ႇထဝ်ႈ လူဝ်ႇႁဵတ်းႁၢင်ႈ ၼင်ႇႁိုဝ်ပေႃးတေဝႃႈႁဝ်းၼုမ်ႇ ပေႃးပိူၼ်ႈဝႃႈ ထဝ်ႈမႃးၶူၼ်ႁွၵ်ႇဢဝ်ၼေႃႈၼႆ သမ်ႉလူဝ်ႇယွမ်းႁူဝ် ပိူၼ်ႈဝႃႈမၼ်းၶဵဝ်မႃးတိၵ်းတိၵ်းၼႆ ယႃႈလႆႈလီ ႁဝ်းသမ်ႉလူဝ်ႇသႂ်ႇ လူဝ်ႇတိုဝ်ႉလူဝ်ႇၸၼ်ၼႃႇ ပေႃးယႃႈဢမ်ႇပေႉလႆႈၵေႃႈ ၼၼ်ႉၵေႃႈ ပေႃးပဵၼ်တုၵ်ႉၶၼႃႇ ၵွပ်ႈပိူဝ်ႈဝႃႈ မၼ်းယိူၼ်ႉလႆႈ ဢၼ်ဝႃႈ မၼ်းၶႂ်ႈထဝ်ႈၼၼ်ႉၼႃႇ။ မၼ်းၶႂ်ႈထဝ်ႈ ပေႃးမၼ်းၵေႃႈ ႁဵတ်းၸိူင်ႉလႂ် မၼ်းတေဢမ်ႇထဝ်ႈလႄႈ မၼ်းၵေႃႈႁႃၵူႈၸိူဝ်ႉၵူႈလွင်ႈၼႃႇ မၼ်းတေဢမ်ႇထဝ်ႈၼၼ်ႉ။ ၽယႃးႁေႇၼ ၽူႈဝႃႈထဝ်ႈမႃးၼႆႉၵေႃႈ မၼ်းၵေႃႈတိုၼ်းမွၵ်ႇၼႄလွင်ႈတၢင်း မီးႁူၵေႃႈၼူၵ်ႇ မီးတႃၵေႃႈမူၼ်း မီးၶဵဝ်ႈၵေႃႈဝၢၵ်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ တုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ပေႃးဝႃႈဢၼိၸ်ႉၸ မၼ်ႈၵိုမ်း ၸင်ႇလႆႈႁွင်ႉမၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆႉ တီႈဢၼ်မၼ်ႈၵိုမ်းၼႆႉမီးၼႆႉ ပဵၼ်သင်ပဵၼ်ၼိပ်ႉပၢၼ်ႇ ၼႆႉ မၼ်းမွၵ်ႇမိူၼ်ဝႆႉၸိူင်ႉၼႆ။ ၼႃႇမရူႇပင်ႇ တုၵ်ႉၶင်ႇ ၼႆႉၼႃႇ ၵွပ်ႈပိူဝ်ႈႁဝ်းမီးရုပ်ႈၼၢမ်ႇၶၼ်ႇထႃႇၼႆႉ ၸင်ႇလႆႈဝႃႈပဵၼ်တုၵ်ႉၶ ၼႆႉၼႃႇ။ ဝူၼ်ႉတူၺ်းလီ ဢၼ်ႁဝ်းလႆႈမႃးယူႇၼႃႇ ၶၼ်ႇထႃႇၼႆႉ တုၵ်ႉၶ တုၵ်ႉၶတႄႉ ဢမ်ႇႁူႉဢႃႈ။ ႁဝ်းၼင်ႈတြႃးယူႇၸိူင်ႉၼႆၵေႃႈ ၵမ်းၸဵပ်း ၵမ်းၵူၼ်ႈ ၵမ်းၶိုၼ်ႈ မၼ်းတုၵ်ႉၶတူဝ် တုၵ်ႉၶတူဝ် တုၵ်ႉၶၸႂ်။ တူဝ်ၼင်ႈယူႇ ႁူဝ်ၸႂ်ၵေႃႈ ဝူၼ်ႉတၢင်းၼႆႉ ဝူၼ်ႉတၢင်းၼၼ်ႈ ဝူၼ်ႉဢၼ်ၼၼ်ႉ ဝူၼ်ႉဢၼ်ၼၼ်ႉ ပေႃးဢမ်ႇသုတ်းဢမ်ႇသဵင်ႈၵေႃႈ ႁွင်ႉဝႃႈ တုၵ်ႉၶတူဝ် တုၵ်ႉၶၸႂ်။ ၼႃႇမရူႇပင်ႇ တုၵ်ႉၶင်ႇ ၽယႃးထေႇၼ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶၼႆ ၸင်ႇလႆႈႁွင်ႉဝႃႈ မီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ တီႈဢၼ်ႁဝ်းလႆႈတုၵ်ႉၶ သပ်ႉပတုၵ်ႉၶၼႆႉ ဢၼ်ႁဝ်းလႆႈမႃးယူႇၼႃႇၶၼ်ႇထႃႇၼႆႉ တုၵ်ႉၶလႆႈဝႃႈတီႈသုတ်းလူး။ ၵွပ်ႈပိူဝ်ႈႁဝ်းႁူႉလႆႈၼႃႇ ၼႆႉ ႁဝ်းတုၵ်ႉၶမွၵ်ႈၵႃႈႁိုဝ်ၼႆႉ ၽႂ်မႃးႁူႉၸွမ်းႁဝ်းလႆႈ။ ႁဝ်းၸဵပ်းမွၵ်ႈႁိုဝ် တုၵ်ႉၶမွၵ်ႈႁိုဝ်ၼႆႉ ၵေႃႉလႂ်ၵေႃႉၼၼ်ႉ ႁူႉၵၼ်ၵူႈၵေႃႉ။ ၸင်ႇဝႃႈ ၽယႃးထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႆႉ ပေႃးမီးတုၵ်ႉၶၵေႃႈ သုၶၼႆႉမီး ႁွင်ႉဝႃႈၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ ၵွပ်ႈပိူဝ်ႈဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶလႄႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ ဢသႃႇရၵထေႇၼ ဢမ်ႇမီးလွၼ်ႉမီးၵႅၼ်ႇ။ တီႈဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမီးလွၼ်ႉမီးၵႅၼ်ႇ။ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉဢမ်ႇမီးတႃ မိူၼ်ၼင်ႇတုမ်ႈၵူၺ်ႈဢမ်ႇမီးလွၼ်ႉ။ သႂ်ႇတၢင်းၼိူဝ်လူင်းတၢင်းတႂ်ႈ သႃႇရင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉမီး ဝတ ၼိပ်ႉပႃႇၼင်ႇ တီႈဢၼ်ပေႃးတုၵ်ႉၶၶၢၼ်ၸႂ် သုတ်းသဵင်ႈႁိင်ႈႁၢႆၵေႃႈ ၼၼ်ႉႁွင်ႉဝႃႈၼိပ်ႉပၢၼ်ႇ။ ပရမင်ႇ သုၶင်ႇ ၼႃႇ။ ဝတႃႇၼင်ႇ ပရမင်ႇ သုၶင်ႇ ၼႃႇ။ ပေႃးဝႃႈထိုင်ၼိပ်ႉပၢၼ်ႇတီႈၵတ်းယဵၼ်ၵေႃႈ ပေႃးဝႃႈၼိရေႃးထ သဵတ်ႈၸႃႇၼၼ်ႉၼႆၵေႃႈ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ တီႈၸဵပ်းၼၼ်ႉသုတ်းသဵင်ႈၵဵင်ႈႁၢႆၵႂႃႇ တီႈတၼ်ႇႁႃႇၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇ၊ တီႈဢဝိၸ်ႉၸႃႇၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇ။ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼၼ်ႉ မေႃးၶလူင်သီႇမဵဝ်းၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇ။ ႁွင်ႉဝႃႈ ၼိပ်ႉပၢၼ်ႇတိတၵ်ႉယေႇၼၼ်ႉ တိုၼ်းလီပုတ်းဢွၵ်ႇမႃး ၸိုဝ်ႈၼႃႈတၼ်းတႃ လွင်ႈတၢင်းၼိၸ်ႉၸ လွင်ႈတၢင်းသၼ်ႇတိသုၶ လွင်ႈတၢင်းဢမတထမ်ႇၼၼ်ႉၼႆၵေႃႈ တေလႆႈထူပ်းလႆႈၸၢင်ႈ။ ၼိပ်ႉပၢၼ်ႇမီးၸိုဝ်ႈမီးယူႇသွင်ပိူင်။ သဢုပတိသေႇသၼိပ်ႉပၢၼ်ႇ ဢၼုပတိသေႇသၼိပ်ႉပၢၼ်ႇ။ သဢုပတိသေႇသၼိပ်ႉပၢၼ်ႇၼႆႉ ႁွင်ႉဝႃႈ လပ်းၵိလေႇသႃႇ 1500 ပွႆးပႅတ်ႈ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ ယင်းတိုၵ်ႉမီးၶၼ်ႇထႃႇယူႇ။ ပိူဝ်ႈဝႃႈ ၸႂ်ၼႆႉပဵၼ်ၼိပ်ႉပၢၼ်ႇ ယင်းတိုၵ်ႉလႆႈပႅၵ်ႇၶၼ်ႇထႃႇ ၵွင်တုၵ်ႉၶၼၼ်ႉၵေႃႈ ဢၼုပတိသေႇသၼိပ်ႉပၢၼ်ႇ မီးၶၼ်ႇထႃႇၼႆႉ တၢႆ ဢၼ်ၼၼ်ႉ ပေႃးၵႂၢမ်းႁဝ်းဝႃႈတၢႆ ပေႃးၵႂၢမ်းလေႃးၵုတ်ႉတရႃႇဝႃႈၼႆႉ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ ၼိပ်ႉပၢၼ်ႇတႄႉဢၼ်ၼၼ်ႉ လႆႈမႃးၵိူတ်ႇပတိသၼ်ႇထေႇ လႆႈမႃးပႅၵ်ႇၵွင်ၼၵ်းလူင်ၼႆႉဢေႃႈ သုတ်းၸူဝ်ႈၼႂ်းၽဝၸၢတ်ႈ ယဝ်ႉသဵင်ႈဝႆႉယဝ်ႉဢႃႈ။ ၵၢၼ်တႃႇတေႁဵတ်းၼႆႉ ဢမ်ႇမီးယဝ်ႉဢႃႈ။ ၵၢၼ်တေပႅၵ်ႇၶွင်ၼၵ်း ထၢင်ႇတႃႇတေလႆႈလုမ်းလႃးတူၺ်းထိုင်ၼၼ်ႉ ဢမ်ႇမီးယဝ်ႉ။ သုတ်းသဵင်ႈၵႂႃႇၼႂ်းၽဝၸၢတ်ႈၼႆႉယဝ်ႉ။ ႁွင်ႉဝႃႈ ပေႃးၶၼ်ႇထႃႇလူႉႁၢႆတၢႆၵႂႃႇယဝ်ႉၼႆၵေႃႈ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ တိုၵ်ႉမီးတူဝ်လႄႈ ၼိပ်ႉပၢၼ်ႇဢၼ်တူဝ်ဢမ်ႇမီးယဝ်ႉၼႆႉ ႁွတ်ႈၵႂႃႇထိုင်တီႈမိူင်းၼိပ်ႉပၢၼ်ႇ တီႈၸၼ်ႉယဵၼ်ဢၼ်ဝႃႈတႄႉတႄႉၼၼ်ႉ မီးယဝ်ႉၵႂႃႇ ႁွတ်ႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးၶႂ်ႈလႆႈလွင်ႈတၢင်းမၼ်ႈၵိုမ်းၵေႃႈ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ်။ ဢမ်ႇဝႃႈလွင်ႈတၢင်းၸဵပ်း တၢင်းမႆႈ တၢင်းသႅပ်ႇ တၢင်းၵႅၼ်ႇၼၼ်ႉ မၼ်းၵိုမ်းၼႆႉ ဢၼ်ၼႆႉၸိူဝ်းလွင်ႈတၢင်းတုၵ်ႉၶၼၼ်ႉၼႆႉၵေႃႈ မၼ်းမၼ်ႈၵိုမ်း၊ လွင်ႈတၢင်းသုၶၼၼ်ႉၼႆႉၵေႃႈ မၼ်းၵေႃႈမၼ်ႈၵိုမ်း။ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ် ၵိရိယႃႇၵမ်ႇမၼ်းဢၼ်လႂ်ၼႆႉၵေႃႈ မၼ်းပဵၼ်တုၵ်ႉၶလႄႈ မၼ်းဢမ်ႇၸႂ်ႈပဵၼ်ဢၼ်သုၶ ဢၼ်ၵတ်းယဵၼ်သိူဝ်းသႃႇတႄႉ။ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁဝ်းမီးႁဝ်းၼႆႉ တီႈတႄႉဢမ်ႇၸႂ်ႈသေဢၼ်။ မီးဢၼ်လႂ်တီႈဢၼ်ႁဝ်းၸီႉသင်ႇလႆႈၸိူဝ်းၼႆႉၵေႃႈ ႁွင်ႉဝႃႈဢၼတ်ႉတ။ ဢၼ်ၼႆႉမၼ်းပဵၼ်လၢႆးၽိုၵ်း တႃႇတေလႆႈမႃး ၼိၸ်ႉၸ သၼ်ႇတိ သုၶ ဢမတထမ်ႇ။ ပေႃးလႆႈယႃႈယႃၵေႃႈ ပဵၼ်ယႃႈယႃဢမ်ႇတၢႆ။ ပေႃးလႆႈသႅင်ရတၼႃႇၼႆၵေႃႈ မၼ်းပဵၼ်သႅင်လီ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ရတၼႃႇၵႅဝ်ႈမျၢတ်ႈသၢမ်ပိူင် ၸူၼ်လၵ်ႉလႆႈ ပိူၼ်ႈႁိမ်လႆႈ။ ဢုၸ်ႉၸႃႇရတၼႃႇ တၢင်ႇၸိူဝ်ႉတၢင်ႇလွင်ႈၼႆႉ ပိူၼ်ႈယင်းၸၢင်ႈလၵ်ႉၸၢင်ႈႁိမ်။ ၵူၺ်းၵႃႈ ရတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆႉ ဢမ်ႇမီးၽႂ်လၵ်ႉႁိမ် ၸူၼ်ဢဝ်လႆႈ။ ပေႃးလႆႈၼႆမႃးယဝ်ႉၼႆၵေႃႈ ၵတ်းယဵၼ်သိူဝ်းသႃႇ ၼႂ်းၽဝၸၢတ်ႈၼႆႉ ၼႂ်းၸၢတ်ႈၼႃႈ တေႃႇထိုင်ၵမ်းလိုၼ်းသုတ်း ႁွတ်ႈထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼႆၵေႃႈ တေႁွင်ႉဝႃႈပဵၼ်သဵၼ်ႈတၢင်းဢၼတ်ႉတ တီႈႁဝ်းႁႃးလႆႈ ဢွၼ်ၵၼ်မႃးႁဵတ်းၼၼ်ႉ လႆႈမႃးၽိုၵ်းသၢင်ႈတိုဝ်းၵမ်ၼၼ်ႉ ပိူင်လူင်မၼ်းၼႆၵေႃႈ ၼိုင်ႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈ တီႈဝႃႈပဵၼ်ႁဝ်း ဢၼ်ႁဝ်းဢုပ်ႉပိူင်ႇလႆႈၼၼ်ႉ ၸွင်ႇဝႃႈႁဝ်းၸုၼ်ႉမႃး ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်လူးၼႆ ဢၼတ်ႉတ။ ၸႂ်ၼၼ်ႉလူး မၼ်းၵုမ်ႇၵႂႃႇၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ပွင်ႇတၢင်းၼႃႈ။ ႁဝ်းၵေႃႈ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ ဢွၼ်ႁူဝ်ထူဝ်းၼႃႈ ဝူၼ်ႉတၢင်းလင်ၼၼ်ႉၼႆၵေႃႈ မိူၼ်ၵူၼ်းတၢႆ၊ ဝူၼ်ႉတၢင်းၼႃႈၼၼ်ႉ မိူၼ်ၵူၼ်းၼွၼ်းလပ်း၊ ဝူၼ်ႉသင်လႃးလႃးၼၼ်ႉ မိူၼ်ၵူၼ်းမွတ်ႇ။ ၼၼ်ႉမၼ်းၽူင်ႉယူႇၼႆ ၵွပ်ႈသင်၊ ၵွပ်ႈဝႃႈ ၸႂ်တီႈဢၼ်ႁဝ်းထၢင်ႇဝႃႈပဵၼ်ၶွင်ၼႆၵေႃႈ မၼ်းၸႂ်ႈ မၼ်းပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွင်ႉၸႂ်ႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶပေႃႇမႃးၵူဝ် သုၶပေႃႇမႃးၸူမ်း ဢုပဵၵ်ႉၶႃႇပေႃႇမႃးၼႆ သမ်ႉၶၢၼ်ႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶပေႃႇမႃးၵိူဝ် ယႃႇပေၵူဝ်၊ သုၶပေႃႇမႃးၵိူဝ် ယႃႇပေၸူမ်း၊ ဢုပဵၵ်ႉၶႃႇပေႃႇမႃးၵိူဝ် ယႃႇပေၶၢၼ်ႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼတ်ႉတ၊ တုၵ်ႉၶၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈဢၼတ်ႉတ၊ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈဢၼတ်ႉတ၊ ဢုပဵၵ်ႉၶႃႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈဢၼတ်ႉတ။ ဢၼ်မၼ်းမၢၼ်ႇမႅၼ်ႈ သိုဝ်ႈၸႂ်ႈယူႇ ပိူၼ်ႈတင်းၵူၼ်းတင်းမူတ်းတင်းသဵင်ႈၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ထမ်းၸႂ်ႁူႉ မီးသွင်ပိူင်ၼႃႇ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုင် ၸပ်း ယၢႆႈ ၸိုၼ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုင် ၸပ်း ယၢႆႈ ၸိုၼ်း ယွတ်ႇ ပဵၼ် လူႉၼႆႉ ပဵၼ်ဢၼတ်ႉတ။ ၶမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၶၼ်ႇထႃႇၶွင်ၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ထမ်းမီးႁၼ် ထမ်းၸႂ်ႁူႉ ႁၼ်ဢၼ်မၢၼ်ႇမႅၼ်ႈလႄႈ ဝူၼ်ႉဢၼ်မၢၼ်ႇမႅၼ်ႈ ႁဵတ်းၸိူင်ႉၼႆၵွၼ်ႇတိၵ်းတိၵ်း မၼ်းတေလႆႈမႃးလွင်ႈတၢင်း ၼိၸ်ႉၸ သၼ်ႇတိ သုၶ လႄႈ ဢမတထႃႇ။ ၼႆႉ ဢၼ်ၼႆႉ ႁဝ်းတေလႆႈယႃႈယၢမ်းတၢႆ။ ဢၼ်ၼႆႉၵေႃႈ တေႃႇလီလီ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။